မႂ်ႇသုင်ၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ ထွမ်ႇတႄႉ သဵင်ၵမ်ႈၶႃႈၼႃႈ၊ သဵင်ၸွင်ႇပႆႇမႃး ပႆႇမႃး။ မႂ်ႇသုင်ၶႃႈ မႂ်ႇသုင်ၶႃႈ။ ၸွင်ႇပႆႇလႆႈယိၼ်းသဵင်မၼ်းၼႃႈၶႃႈၼေႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ မႃးယဝ်ႉၶႃႈ၊ လႆႈယိၼ်းယဝ်ႉၶႃႈ လႆႈယိၼ်းယဝ်ႉၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ ၵမ်းၼႆႉ လႆႈယိၼ်းသဵင်မၼ်းယဝ်ႉၶႃႈ။ မႂ်ႇသုင် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ႁဝ်းၶဝ် ၵူႈၵေႃႉ ၵူႈၵူၼ်း ၵူႈၵေႃႉ ၵူႈၸဝ်ႈ တင်းသဵင်ႈၶႃႈ။ မႂ်ႇသုင် ၵူႈၸဝ်ႈ ၵူႈၵေႃႉၶႃႈ။ မႂ်ႇသုင်ၶႃႈ။ ႁၵ်ႉၵူႈၵေႃႉၶႃႈ။ ယိၼ်းလီတွၼ်ႈႁပ်ႉ ယိၼ်းလီႁပ်ႉတွၼ်ႈ ၽူႈၶဝ်ႈမႃးထွမ်ႇလၢႆးၵၢၼ် သြႃႇၶူးမိူင်းလီ ၵူႈၵေႃႉၵူႈၸဝ်ႈ။ ယွၼ်းႁႂ်ႈသူၸဝ်ႈ ၽူႈၶဝ်ႈမႃးထွမ်ႇလၢႆးၵၢၼ် ၵူႈၵေႃႉ ပဵၼ်ၵူၼ်းၵၢမ်ႇလီ ပဵၼ်ၵူၼ်းၵျူဝ်ႇလီ ပဵၼ်ၵူၼ်းလၢပ်ႈလီ ပဵၼ်ၵူၼ်းမီးမဵတ်ႉတႃႇလီ ပဵၼ်ၵူၼ်းမီးၼႃႈၵၢၼ်လီ ၵၢၼ်ငိုၼ်းလီ ၵၢၼ်ငၢၼ်းလီ။ ယွၼ်းႁႂ်ႈသူၸဝ်ႈပဵၼ်ၵူၼ်း မီးတူဝ်ၶျၢမ်းသႃႇ ၸႂ်ၶျၢမ်းသႃႇ တူဝ်ၵတ်းယဵၼ် ၸႂ်ၵတ်းယဵၼ် ၵူႈၵေႃႉၵူႈၸဝ်ႈသေၵမ်းၶႃႈ။ ၶႃႈႁဝ်းၵႃႇရဝႃႉၼပ်ႉယမ် သူၸဝ်ႈတင်းသဵင်ႈၶႃႈ။ မီးပီႈၼွင်ႉႁဝ်း ၼမ်ဝႃႈၼမ်ဢႃႉ၊ ၵမ်ႈၽွင်ႈယူႇၵျွၵ်ႉမႄး၊ ၵမ်ႈၽွင်ႈယူႇတၢင်ႉယၢၼ်း၊ ၵမ်ႈၽွင်ႈယူႇမိူင်းသူႈ၊ ၵမ်ႈၽွင်ႈယူႇမၼ်းတလေး၊ ဢလူဝ်း သိုပ်ႇၽူင်းမႃး ၶႂ်ႈလႆႈၵႃႇထႃႇ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းဢိူဝ်ႈ၊ ၸဝ်ႈသြႃႇ သူင်ႇမႃးပၼ်ဢိတ်းၼိုင်ႈလႄႈ ဝႃႈၼႆဝႃႈ။ ပေႃႈသြႃႇၵေႃႈဝႃႈ ဢိူဝ်ႈ တေသူင်ႇပၼ်ၼႃႇ ပေႃးတၼ်း၊ ဢိူဝ်ႈ ပေႃးသူင်ႇ တေသူင်ႇပၼ်ၼႃႇ ပေႃးတၼ်းၼႆ။ ၶႃႈႁဝ်းဢိူဝ်ႈဝႆႉလၢႆၵေႃႉၼႃႇယဝ်ႉ၊ ၶႃႈဢိူဝ်ႈဝႆႉ ဢိူဝ်ႈဝႆႉလၢႆဝၼ်းၼႃႇ၊ ၶႃႈဢိူဝ်ႈလၢႆဝၼ်းၼႃႇ တႄႇဝႃႈၶႃႈဢမ်ႇတၼ်း ၶႃႈဢမ်ႇလႆႈမႃးဢွၵ်ႇလၢတ်ႈ။ မိူဝ်ႈၼႆႉၶႃႈ ယွၼ်းဢဝ်ၶၢဝ်းယၢမ်းမႃးဢွၵ်ႇလၢတ်ႈ။ ပေႃးထၢမ်ဝႃႈတၼ်းႁိုဝ်ႁႃႉၼႆ မၼ်းပႆႇတၼ်းၵေႃႈ ၵူၺ်းၵႃႈ ပီႈၼွင်ႉၸိူဝ်းဢၼ်ၶႂ်ႈလႆႈၼၼ်ႉ ၶဝ်ထၢမ်မႃးတိၵ်းတိၵ်းၼႃႇ၊ ၶႂ်ႈလႆႈၼႃႇဝႃႈ လၢတ်ႈမႃးလႄႈ၊ ၶႂ်ႈလႆႈၵႃႇထႃႇ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်း၊ ယဝ်ႉၵေႃႈ ၶႂ်ႈလႆႈၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းဢိူဝ်ႈၼႃႇ၊ လၢတ်ႈမႃး ထူဝ်းမႃး သိုပ်ႇၽူင်းမႃး သႅတ်ႉၽူင်းမႃး ၼမ်တႄႉၼမ်ဝႃႈၼႃႇ။ ဢၼ်တီႈၼႂ်းမိူင်းထႆးၼႆႉၵေႃႈ သူင်ႇပၼ် သူင်ႇၵူႈဝၼ်းၵူႈဝၼ်းဢႃႈ၊ မိူဝ်ႈၼႆႉၵေႃႈ သူင်ႇၼမ် သူင်ႇတၢင်းပႆသၼီး။ မိူဝ်ႈႁဝ်းဢမ်ႇပႆႇမႃးသွၼ်ၵႃႇထႃႇၵႂၢမ်းဝႆႈ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၼႆႉ ႁဝ်းတေၼႄ ႁႂ်ႈသူၸဝ်ႈလႆႈႁူႉ ဝႃႈပဵၼ်ၸိူင်ႉႁိုဝ်ၼႃႇ၊ ပဵၼ်ၸိူင်ႉႁိုဝ်ၼႃႇ။ ၵမ်ႈၽွင်ႈပဵၼ်မုၼ်ၸဝ်ႈ ၵမ်ႈၽွင်ႈပဵၼ်မုၼ်ၸဝ်ႈလူင်ဝႃႈ ၶဝ်ဝႃႈ ဢိူဝ်ႈ ၽီပႂ်ႉငိုၼ်း ၽီပႂ်ႉၶမ်းၼႆႉ ႁဝ်းယူႇဝႃႈ ပဵၼ်ၽီထၼႃးၶၢၼ်းၸႂ်ႈႁႃႉ၊ ပဵၼ်ၽီပၢၼ်ႇၸႂ်ႈႁႃႉ ၼႆဝႃႈ။ ဢမ်ႇၸႂ်ႈ ၸဝ်ႈသြႃႇႁဝ်းၶဝ်ၼႆ။ ဢိူဝ်ႈ ၸဝ်ႈသြႃႇႁဝ်းၼႆႉ ဢမ်ႇလႆႈၵႂႃႇႁဵၼ်းလိၵ်ႈဝၢၼ်ႈတႂ်ႈမိူင်းၼိူဝ်၊ တေႃႈတႄႉ မေႃပလိၵ်ႈၵီႈႁေၵေႃႈ ပဵၼ်ၸဝ်ႈသၢင်ႇ ပဵၼ်မုၼ်ၸၢင်း ပဵၼ်မုၼ်ၸဝ်ႈ လႆႈၼင်ႈၵျွင်းမႃး 50 ပီယဝ်ႉ ဢသၢၵ်ႈပေႃးမီး 70 ယဝ်ႉ။ ႁဝ်းၸူမ်းၼႃႇ တၵႃႇလူင် သြႃႇမိူင်းလီမႃးလၢတ်ႈၼႆႉ ႁဝ်းၸူမ်းၼႃႇ။ ႁဝ်းၵေႃႈထၢမ်မုၼ်ၸၢင်းၶဝ် ဢၼ်ပိူၼ်ႈၵႂႃႇႁဵၼ်းသုင်တီႈမိူင်းၵွၵ်ႇပုၼ်ႉၼေႃႈ။ ႁဝ်းထၢမ်ၶဝ် ႁဝ်းဝႃႈ ဢၼ်သြႃႇမိူင်းလီဢွၵ်ႇမႃးလၢတ်ႈၼၼ်ႉ ၸွင်ႇၸဝ်ႈၶဝ်ႁူႉၸၵ်းၼႆ။ မုၼ်ၸၢင်းၶဝ်ဝႃႈ ႁူႉၸၵ်း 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 ဝႃႈႁူႉၸၵ်းဢႃႈ။ မိူင်းလူင်ဢၼ်ပိူၼ်ႈၶိုၼ်ႈယႂ်ႇၼႆႉ ပိူၼ်ႈမီးၵူႈမိူင်း ဝႃႈၼၼ်ၶဝ်ဢႃႈ ၼႃႈ။ မိူင်းလူင်ဢၼ်မီး မိူင်းၶိုၼ်ႈယႂ်ႇမႂ်ႇသုင် မိူင်းဢၼ်မၢၵ်ႈမီးၼႆႉ ပိူၼ်ႈႁဵတ်းၵူႈမိူင်း ဝႃႈၼႆၶဝ်ဢႃႈ။ ၵမ်းၼႆႉ မုၼ်ၸၢင်းလၢတ်ႈမၼ်းဝႃႈ ပေႃးၵႂႃႇလႄႇမိူင်းၶႄႇၼႆႉ ၼႆဝႃႈ ပေႃးပဵၼ်ၼၵ်ႉထွင်ႈထဵဝ်ႈ ပေႃးပဵၼ်ၵူၼ်းလႄႇ ၵႂၢမ်းတႆးပိူၼ်ႈဝႃႈႁိုဝ် ၼၵ်ႉထွင်ႈထဵဝ်ႈၼႆႉ ပေႃးၵႂႃႇလႄႇမိူင်းၼႆႉ ပိူၼ်ႈဝႃႈႁိုဝ် ႁူႉၵႂၢမ်းတႆးၼႆႉၼေႃႈ။ ဢၼ်မၢၼ်ႈၶဝ်ဝႃႈ ၽယႃးၽူး ၽယႃးၽူးၼႃႇ ၵႂႃႇၽယႃးၽူးမိူင်းၵျႃႇပၢၼ်ႇ ၵႂႃႇၽယႃးၽူးမိူင်းဢိၼ်းတီးယႃး ၵႂႃႇၽယႃးၽူးမိူင်းၶႄႇ ႁဵတ်းၼႆၼႃႇ ပိူၼ်ႈႁွင်ႉၽယႃးၽူးၼႃႇၸႃႉ။ တွင်းၸႂ်ႈ ၸႂ်ႈႁူႉ ၶႃႈၵေႃႈ ပေႃးၵႂၢမ်းမိူင်းၼႆႉ ပိူၼ်ႈႁွင်ႉဝႃႈ ၼၵ်ႉထွင်ႈထဵဝ်ႈ ၼၵ်ႉထွင်ႈထဵဝ်ႈ ဝႃႈၼၼ် ၵႂႃႇပႃးငိုၼ်းသႂ်ႇထူင်ႁေၵေႃႈ ၵႂႃႇၸၢႆႇငိုၼ်းၼႃႇ ၵႂႃႇၸၢႆႇမိူင်းၶႄႇ ၵႂႃႇၸၢႆႇမိူင်းၵျႃႇပၢၼ်ႇ ၵႂႃႇၸၢႆႇမိူင်းၽလႃး မိူင်းၽလႃးပွင်ႇၼႃႇ ပိူၼ်ႈႁွင်ႉဝႃႈ ၼၵ်ႉထွင်ႈထဵဝ်ႈၼႃႇ။ ၵႂၢမ်းတႆးႁဝ်းဝႃႈ ႁိုဝ်ႁူႉ ၵူၼ်းတႆးႁဝ်းပႆႇမီးယူႇ ၵႂၢမ်းတႆးႁဝ်းဝႃႈ ၼၵ်ႉထွင်ႈထဵဝ်ႈၼႆႉ ဝႃႈႁိုဝ်ႁူႉၼႃႇ။ ၶႃႈၵေႃႈယွၼ်းၼွမ်းတႄႉတႄႉဝႃႈဝႃႈ ၶႃႈပႆႇမေႃၵႂၢမ်းတႆးၶေႃႈၼႆႉတႄႉၼႃႇ။ ၵႂၢမ်းတႆးဝႃႈႁိုဝ်ၼႆ လၢတ်ႈပၼ်ၶႃႈဢိတ်းလူး ၼၵ်ႉထွင်ႈထဵဝ်ႈၼႆႉၼႃႇ။ ၵူၼ်းမိူင်းၼႆႉ ပိူၼ်ႈႁွင်ႉဝႃႈ ၼၵ်ႉထွင်ႈထဵဝ်ႈ။ ပေႃးၵႂၢမ်းမၢၼ်ႈၼႆႉ ပိူၼ်ႈဝႃႈ ၽယႃးၽူးၼႆႉၼႃႇ။ ဢဝ်ငိုၼ်းသႂ်ႇထူင်ႁေ ၵႂႃႇဝႆႈၽလႃးမိူင်းၶႄႇ၊ ဢဝ်ငိုၼ်းသႂ်ႇထူင်ႁေ ၵႂႃႇဝႆႈၽလႃးမိူင်းဢိၼ်းတီးယႃး ၼၼ်ႉၼႃႇ ပိူၼ်ႈႁွင်ႉဝႃႈ ၽယႃးၽူးၼႃႇ။ ပေႃးဝႃႈၵႂၢမ်းတႆးၼႆႉ ဝႃႈႁိုဝ်ႁူႉ မိူင်းလႂ်ၵေႃႈယဝ်ႉဝႃႈ မုၼ်ၸၢင်းၶဝ်ဝႃႈ ပေႃးၵႂႃႇဝႆႈၽလႃး မိူင်းၼိုင်ႈလႄႈမိူင်းၼိုင်ႈ ပေႃးၵႂႃႇဝႆႈၽလႃး ပေႃးၵႂႃႇလႄႇမိူင်းၼိုင်ႈလႄႈမိူင်းၼိုင်ႈၼႆၼႆႉဝႃႈ ပိူၼ်ႈမီးၵႆႉပိူၼ်ႈၼႆႉ။ ၵႆႉၼႆႉ ၵႂၢမ်းတႆးဝႃႈ ၸၵႃးပျၢၼ်ႇၼႆၼေႃႈ။ ၵႂၢမ်းမၢၼ်ႈၼေႃႈ ၸၵႃးပျၢၼ်ႇၼႆၼေႃႈ။ ၵႂၢမ်းမၢၼ်ႈပိူၼ်ႈဝႃႈ ၸၵႃးပျၢၼ်ႇ ၸၵႃးပျၢၼ်ႇၶဝ် ႁွင်ႉၵႂႃႇဝႆႈၼႆဝႃႈ ၼႆႉ ၸၵႃးပျၢၼ်ႇၶဝ်ဝႃႈ ပေႃးသူၶႂ်ႈပဵၼ်သထေးၼႆ ၵႂႃႇဝႆႈဢၼ်ၼႆႉၼႄႇ ၼႆဝႃႈ။ မိူင်းၵျႃႇပၢၼ်ႇၵေႃႈ ပိူၼ်ႈၸၵႃးပျၢၼ်ႇၼၼ်ႉ ပႃးၵႂႃႇဝႆႈ ၸဝ်ႈၼႆႉ ၸဝ်ႈပႃႈငိုၼ်း ၸဝ်ႈပႃႈၶမ်းဢႃႉ။ မိူင်းၵျႃႇပၢၼ်ႇၵေႃႈမီး၊ မိူင်းတိပႅတ်ႈၵေႃႈမီး၊ မိူင်းၶႄႇၵေႃႈမီး ၼႃႇ။ ဢၼ်ၼႆႉ မုၼ်ၸၢင်းၶဝ်လၢတ်ႈဝႃႈ ပေႃးၵႂႃႇမိူင်းၶႄႇၼႆႉ ပေႃးၵႂႃႇမိူင်းၶႄႇၼႆႉ ပိူၼ်ႈႁဵတ်းၵူၼ်းၸၢႆး ပီးပီး ပုမ်ထူဝ်ႇထူဝ်ႇ ယူႇလီပီးသၢၼ်း ၵူၼ်းၸၢႆး ပုမ်ထူဝ်ႇထူဝ်ႇ ပီးပီး ဝၢၼ်ႁူယွၼ်ႇယွၼ်ႇ မီးၵၢင်း ယူဝ်ႉယူဝ်ႉ ပုမ်ထူဝ်ႇထူဝ်ႇ ပိူၼ်ႈပႃးၵႂႃႇဝႆႈ တိၵ်းတိၵ်း ၼႆဝႃႈ။ ၸိုဝ်ႈၵေႃႈ ပဵၼ်ဢၼ်လဵဝ်ၵၼ်ၼႃႇ ၼႆဝႃႈ။ ၵႂၢမ်းၶႄႇၼၼ်ႉ ပိူၼ်ႈႁွင်ႉဝႃႈ သႅင်သီႇဢေႇ ၼႆဝႃႈ။ ၵႂၢမ်းၶႄႇဝႃႈ သႅင်သီႇဢေႇ မၼ်းပွင်ႇဝႃႈ ၸဝ်ႈပႃႈငိုၼ်း ၸဝ်ႈပႃႈၶမ်း ၼႆဝႃႈ။ မိူင်းၶႄႇၵေႃႈ ပေႃးပဵၼ်ၼၵ်ႉထွင်ႈထဵဝ်ႈ ပေႃးၵႂႃႇဝႆႈၸဝ်ႈ တီႈၼႆႉ ၸၵႃးပျၢၼ်ႇၵေႃႈ မႃးလၢတ်ႈဝႃႈ မႃး ပေႃးၶႂ်ႈပဵၼ်သထေး ႁဝ်းၵႂႃႇဝႆႈၸဝ်ႈၼႆႉ ၼႆဝႃႈ။ မိူင်းၶႄႇၵေႃႈ ပိူၼ်ႈဝႆႈ ဝႆႈတႄႉတႄႉ ၼႆဝႃႈ။ ယဝ်ႉ ပေႃးၵႂႃႇမိူင်းတိပႅတ်ႈ ၼႆဝႃႈ။ ပေႃးၵႂႃႇမိူင်းတိပႅတ်ႈၵေႃႈ ပိူၼ်ႈၵေႃႈႁဵတ်းႁၢင်ႈမိူၼ်ၼၼ်ၼႃႇ။ ပီးၵူၼ်းၸၢႆး ပီးပီးၵေႃႈ ယႂ်ႇယႂ်ႇ ပုမ်ထူဝ်ႇထူဝ်ႇ ပုမ်ယွၼ်ႇယွၼ်ႇ ဝၢၼ်ႁူယွၼ်ႇ ၵၢင်းယွၼ်ႇ ပဵၼ်ပုင်ႇၸၢမ်ႇသထေးၼၼ်ႉၼႃႇ ယူႇလီပီးသၢၼ်းၼၼ်ႉၼႃႇ။ ပေႃးမိူင်းတိပႅတ်ႈၼႆႉ ပိူၼ်ႈႁွင်ႉဝႃႈ သမ်ႇၽႃႇလႃႇ ၼႆၶႃႈဝႃႈ။ ၸိုဝ်ႈႁွင်ႉသမ်ႇၽႃႇလႃႇၼႆႉ ၵႂၢမ်းတိပႅတ်ႈၵႃႈ သမ်ႇၽႃႇလႃႇၼႆႉ။ ပေႃးပွင်ႇၵႂၢမ်းတႆးႁဝ်းၵေႃႈဝႃႈ ၸဝ်ႈပႃႈငိုၼ်း ၸဝ်ႈပႃႈၶမ်းၼၼ်ႉၶႃႈ ၼႃႇ။ ၵမ်းၼႆႉ ပေႃးၵႂႃႇမိူင်းၵျႃႇပၢၼ်ႇ ၵျႃႇပၢၼ်ႇၵေႃႈ ၶဝ်ႁွင်ႉ မိူင်းၵျႃႇပၢၼ်ႇၵေႃႈမီး။ ပေႃးၵႂႃႇဝႆႈၽြႃး ပေႃးၵႂႃႇၼွၵ်ႈထွင်ႈထဵဝ်ႈ ၸၵႃးပျၢၼ်ႇၶဝ်ၵေႃႈလၢတ်ႈဝႃႈ ပေႃးၶႂ်ႈပဵၼ်သထေးၼႆႉ ၵႂႃႇဝႆႈၸဝ်ႈပႃးၼႆႉၼႆႉ ၼႆ။ ပိူၼ်ႈၵေႃႈႁဵတ်းႁၢင်ႈဝႆႉ ၵူၼ်းၸၢႆး ပီးပီးၼုမ်ႇၼုမ်ႇ ပီးပီးၶၢဝ်ၶၢဝ် ပီးပီးၼုမ်ႇၼုမ်ႇ ယဝ်ႉၵေႃႈ ႁိမ်းႁွမ်းၼႆႉ ပိူၼ်ႈႁဵတ်းဝႆႉ ၵႅဝ်ႈသႅင်ငိုၼ်းၶမ်း မီးၼမ် ပေႃးတဵမ်လူၼ်ႉလိူဝ်ၵႂႃႇသဵင်ႈဢႃႈ ငိုၼ်းၶမ်းၶမ်း ပိူၼ်ႈႁဵတ်းႁၢင်ႈဝႆႉ ၼၼ်ႉၼႃႇ။ ပေႃးမိူင်းၵျႃႇပၢၼ်ႇၼႆႉ ၸၵႃးပႅၼ်ႇၶဝ်ဝႃႈ ၵႂၢမ်းၵျႃႇပၢၼ်ႇၼႆႉ ပိူၼ်ႈႁွင်ႉဝႃႈ ၽိတ်ႉသမွၼ်ႇ ၼႆဝႃႈ ၽိတ်ႉသမွၼ်ႇ။ ပေႃးပွင်ႇၵႂၢမ်းတႆးၵေႃႈဝႃႈႁိုဝ် ပေႃးပွင်ႇၵႂၢမ်းတႆးၵေႃႈဝႃႈ ၸဝ်ႈပႃႈငိုၼ်း ၸဝ်ႈပႃႈၶမ်းၼၼ်ႉ မိူၼ်ၵၼ်ၶႃႈ ၼႆဝႃႈ။ ၵမ်းၼႆႉ ႁဝ်းမႃးၶိုၼ်းမိူင်းထႆးၼႃႇ ပေႃးမႃးမိူင်းထႆး ပိူၼ်ႈႁဵတ်းဝႆႉႁိုင်ၼႃႇယဝ်ႉ မိူင်းထႆးၵေႃႈ ၼႃႇ တႄႇမိူဝ်ႈမိုၼ်းသိုၼ်းၵွၼ်ႇ တႄႇမိူဝ်ႈပူၼ်ႉမႃး ပၢၼ်သုၶူဝ်ထႆးပုၼ်ႉဝႃႈ ၼႃႇ။ ပေႃးဝႃႈ ဢၢၼ်ႇပၢၵ်ႇပီ ဢၢၼ်ႇႁဵင်ပီမၼ်းၼႆႉ ၵူၼ်းထႆးၼႆႉ ၶဝ်ယုမ်ႇယမ်ၼႃႇ။ မိူဝ်ႈၵူႈပွၵ်ႈၼႆႉ ၵူၼ်းထႆးၵူႈပွၵ်ႈၼႆဝႃႈ ပေႃးၵႂႃႇထိူၼ်ႇၵႂႃႇၶိူဝ်း ပိူၼ်ႈၵေႃႈပႃးၸပ်းတူဝ်ၵႂႃႇ ၽီဢမ်ႇလွၵ်ႇ ၽဵတ်ႇဢမ်ႇလွၵ်ႇ။ ယဝ်ႉၵေႃႈ ပေႃးၵူၼ်းၵိူတ်ႇလုၵ်ႈမႂ်ႇ မႄႈလုၵ်ႈဢွၼ်ႇၼၼ်ႉ ၵိူတ်ႇလုၵ်ႈမႂ်ႇၼႆၵေႃႈ ပိူၼ်ႈၵႂႃႇႁႃမႃးၵမ်းလဵဝ် ပိူၼ်ႈမႃးဝႆႉတီႈဢူႇလုၵ်ႈဢွၼ်ႇ လုၵ်ႈဢွၼ်ႇၼွၼ်းဢမ်ႇႁွင်ႉဢမ်ႇႁႆႈ လုၵ်ႈဢွၼ်ႇၵေႃႈလဵင်ႉငၢႆႈ ၼွၼ်းၵေႃႈဢမ်ႇၸႃႉ မၼ်းလီၼႃႇ ဢဝ်မႃးသွင်ႇဝႆႉ။ ယဝ်ႉပေႃးပဵၼ်ၵူၼ်းၵႂႃႇၼွၼ်းထိူၼ်ႇၼွၼ်းၶိူဝ်း ၵႂႃႇႁႃပႃ ၵႂႃႇႁႃတူဝ်ထိူၼ်ႇတူဝ်ၶိူဝ်း ပိူၼ်ႈၵေႃႈဢဝ်ၸပ်းတူဝ်ၵႂႃႇၼွၼ်းတီႈလႂ်ၵေႃႈလႆႈ ဢမ်ႇလႆႈၵူဝ်ၽဵတ်ႇ ဢမ်ႇလႆႈၵူဝ်ၽီ ၽီဢမ်ႇလွၵ်ႇ ၽဵတ်ႇဢမ်ႇလွၵ်ႇ ၼႆဝႃႈ။ ၽဵတ်ႇၵေႃႈဢမ်ႇလွၵ်ႇ ၽီၵေႃႈဢမ်ႇလွၵ်ႇ။ ယဝ်ႉပေႃးပဵၼ်ၵူၼ်းၵႃႉၵူၼ်းၶၢႆ ပိူၼ်ႈၵေႃႈဝႃႈ ၵႃႉမျၢတ်ႈၶၢႆမၢၼ်။ ယဝ်ႉၵေႃႈ ပိူၼ်ႈႁဵတ်းပယေႃးၵသႂ်ႇၵေႃႈ ဢမ်ႇတိူဝ်ႉလႆႈ ၼႃႇ။ ယဝ်ႉၵေႃႈ ပေႃးပိူၼ်ႈႁဵတ်းၵျွင်းမႂ်ႇ ပေႃးပိူၼ်ႈႁဵတ်းၵျွင်းမႂ်ႇ ပိူၼ်ႈၵေႃႈႁဵတ်းႁၢင်ႈ ၸဝ်ႈပႂ်ႉငိုၼ်းပႂ်ႉၶမ်းၼႆႉ ပိူၼ်ႈႁဵတ်းဢွၼ်တၢင်းယဝ်ႉၼႆဝႃႈ။ ပေႃးလႆႈႁဵတ်းဝႆႉယဝ်ႉၼႆ ႁဵတ်းၵျွင်းတီႈလႂ်ၵေႃႈ ယဝ်ႉတူဝ်ႈလီငၢမ်း ဢမ်ႇမီးဢၼ်ၵၢတ်ႈဢၼ်ၵျႃႇသင်ၼႆၶႃႈ။ ၵျွင်းတီႈလႂ်ၵေႃႈ ပိူၼ်ႈႁဵတ်းတႄႇမိူဝ်ႈမိုၼ်းသိုၼ်းၵွၼ်ႇၼႆဝႃႈ။ တႄႇမိူဝ်ႈမိုၼ်းသိုၼ်းၵွၼ်ႇ။ ပေႃးတူၺ်းၼႂ်းသိုပ်ႇပိုၼ်း တီႈၵျွင်းၸုလႃႇမၼီၼႆႉၼႃႇ ၵျွင်းၸိၼ်ႇတႃႇမုၼိၼႃႇ ပေႃးတူၺ်းတီႈၵျွင်းၸိၼ်ႇတႃႇမုၼိၼႆႉ ၼႂ်းသိုပ်ႇပိုၼ်းၼႆႉ ၶဝ်ၸဝ်ႈဝႃႈဝႆႉဝႃႈ မုၼ်ၸဝ်ႈဢၼ်ၼင်ႈၵျွင်းၶႃႈဝႃႈ မိူဝ်ႈၵွၼ်ႇၵႃႈ မိူဝ်ႈၵွၼ်ႇမိူဝ်ႈမိုၼ်းၼႃႇ ၼႂ်းသိုပ်ႇပိုၼ်း မုၼ်ၸဝ်ႈၼင်ႈၵျွင်းၼၼ်ႉ မုၼ်ၸဝ်ႈၼင်ႈသမႃႇထိဝႃႈ မုၼ်ၸဝ်ႈၼင်ႈသမႃႇထိ ယူႇၼႂ်းၵျွင်းႁႂ်ႈၼင်ႈသမႃႇထိ ၵႃႈၼႆႉ မီးဝၼ်းၼိုင်ႈၼႆဝႃႈ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၼႆႉ မႃးပၢင်းဢဝ်ၸဝ်ႈၼႃႇ မိူဝ်ႈၸဝ်ႈတိုၵ်ႉၼင်ႈသမႃႇထိၼၼ်ႉၼႃႇ မႃးပၢင်းဢဝ်ၸဝ်ႈ ၸဝ်ႈႁဝ်းၶႃႈ ၶႃႈတၵႃႇတေပၢင်းၸဝ်ႈႁဝ်းၵႂႃႇလႄႇ မိူင်းငရၢႆး ႁႂ်ႈၸဝ်ႈလႆႈႁၼ်ၸွတ်ႇၸွတ်ႇၸေးၸေး ၸွင်ႇၸဝ်ႈၶႂ်ႈၵႂႃႇၼႃႇ။ ရႁၢၼ်း ၸဝ်ႈရႁၢၼ်းၵေႃႈဝႃႈ ဢိူဝ်ႈ ၶႂ်ႈၵႂႃႇ ဢိူဝ်ႈ ၶႂ်ႈႁၼ် ဢိူဝ်ႈ ပေႃးၵႂႃႇ ၸွင်ႇမႃးၶိုၼ်းလႆႈႁႃႉၼႆ မႃးလႆႈ ဢိူဝ်ႈ ၼႃႇ ပေႃးၵႂႃႇလႄႇၸွတ်ႇယဝ်ႉၵေႃႈ မႃးၶိုၼ်း ဢိူဝ်ႈ ၼႃႇ ၶႃႈၵေႃႈမႃးသူင်ႇၸဝ်ႈၶိုၼ်းၵႃႈၼႆႉ ဢိူဝ်ႈ ၼႃႇ ဝႃႈၸိူင်ႉၼႆဝႃႈ။ ၵႃႈၼႆႉ ၼႂ်းသမႃႇထိၸဝ်ႈသြႃႇၼၼ်ႉၵႃႈ ၸဝ်ႈသြႃႇၵေႃႈၼင်ႈသမႃႇထိႁေလႄႈ လႆႈသၢၼ်ၸွမ်းၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်း ၵႂႃႇႁၼ်မိူင်းငရၢႆးၼႆႉ မိူင်းငရၢႆးၵေႃႈႁၼ်မူတ်း ႁၼ်ၵူႈၸွၵ်းၵူႈတီႈ ယဝ်ႉၵေႃႈမိူင်းၼၵႃးၵေႃႈႁၼ်ၼႃႇၶႃႈၼႆႉ ႁၼ်ပေႃးၸွတ်ႇပေႃးၸေးဢႃႉ သမ်ႉၶိုၼ်းမႃးၶိုၼ်းၼႆဝႃႈ။ ၵူၺ်းၼႃႇ ၸဝ်ႈသြႃႇၼၼ်ႉသမ်ႉလႆႈလၢတ်ႈ ၵတိသဵတ်ႈၸႃႇဝႆႉဝႃႈ ဢိူဝ်ႈ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်း ပေႃးႁဝ်းၸဝ်ႈလႆႈၶိုၼ်းမိူဝ်းထိုင်ၵျွင်းႁဝ်းတႄႉ ႁဝ်းတေတွပ်ႇၵုင်ႇၵျေးၸူးၸဝ်ႈ မဵဝ်းၼိုင်ႈၼႆဝႃႈ။ ၶႃႈဢမ်ႇလူဝ်ႇလွင်ႈတွပ်ႇၵုင်ႇၵျေးၸူးႁႃႉ ၸဝ်ႈသြႃႇႁဝ်း ဢမ်ႇလူဝ်ႇၶႃႈ ဢမ်ႇလူဝ်ႇ။ ၸဝ်ႈသြႃႇသမ်ႉဝႃႈ လူဝ်ႇဢိူဝ်ႈ ႁဝ်းတေႁဵတ်းႁၢင်ႈၸဝ်ႈပႂ်ႉငိုၼ်းပႂ်ႉၶမ်းၼႆႉ ႁဵတ်းဝႆႉတီႈၵျွင်းႁဝ်းဢိူဝ်ႈ ႁႂ်ႈပိူၼ်ႈလႆႈမႃးလူႇမႃးဝႆႈ ဢၵျွင်းဝႃႈၸဝ်ႈႁဝ်းၼႆႉ တၵႃႇလူင်ႁဝ်းၼႆႉ ၵႂႃႇလႆႈမိူင်းၼၵႃး ၵႂႃႇလႆႈမိူင်းငရၢႆး ၶိုၼ်းမႃးၶိုၼ်းမိူင်းၵူၼ်းၸိူဝ်းၼႆႉၸဝ်ႈ တၵႃႇလူင်ႁဝ်းၼႆႉ ၵႂႃႇလႆႈမႃးလႆႈငၢႆႈငၢႆႈၵူၺ်း ႁဝ်းၵျေးၸူးတၢင်ႇ ဢိူဝ်ႈ ၼႆဝႃႈ။ ႁဝ်းတေတွပ်ႇၵုင်ႇၵျေးၸူးႁေ ႁဝ်းတေႁဵတ်းႁၢင်ႈ တၵႃႇလူင်ဝႆႉ ဢိူဝ်ႈ ၼႃႇ။ ၵမ်းၼႆႉ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၵေႃႈဝႃႈ ဢိူဝ်ႈ ၵမ်ၸႂ်ၸဝ်ႈသြႃႇႁဝ်းလႃႈ ဝႃႈၼႆဝႃႈ။ ဢိူဝ်ႈ ၶႃႈတၵႃႇတေမိူဝ်း ၼႆဝႃႈ။ သမ်ႉၶုပ်းဝႆႈၸဝ်ႈသြႃႇႁေ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၼႆႉ မိူဝ်းၵႂႃႇ။ ၵမ်းၼႆႉ ၸဝ်ႈသြႃႇၼႆႉ ႁူႉတူဝ်မႃးၶိုၼ်းၼႃႇ။ ပေႃးႁူႉတူဝ်မႃးၶိုၼ်းၼႃႇၼႆ ၸဝ်ႈသြႃႇၼႆႉ ႁူႉတူဝ်ၶိုၼ်းဢႃႈ။ ၶွင်ၸဝ်ႈသြႃႇ ၼင်ႈသမႃႇထိၼႆႉ သမ်ႉၼင်ႈၼႂ်းၵျွင်း ၶတ်းၽၵ်းတူႁေၼင်ႈဢႃႈ ၵူဝ်ပိူၼ်ႈၵႂႃႇယႃႉသမႃႇထိ။ ဢၼ်ပဵၼ်ၸဝ်ႈသၢင်ႇၸဝ်ႈၸၢင်း ၵူၼ်းယူႇၼႂ်းၵျွင်း တၵႃႇၼႂ်းၵျွင်း ပိူင်ႈမွင်းဝႃႈ ဢဝ် ၸဝ်ႈသြႃႇၼႆႉ ယူႇၼႂ်းလုၵ်းႁိုင်ဝႃႈႁိုင်ဢႃႈ ယူႇတႄႉယူႇဝႃႈ ႁိုင်ၼႃႇၼႅၼ်ႈၼႆဝႃႈ ႁိုင်ၼႃႇၼႅၼ်ႈ သမ်ႉပေႃးဢမ်ႇဢွၵ်ႇမႃးၼႆ ႁဝ်းပဵၼ်ၼွင်ႉတႃႉၸဝ်ႈႁဝ်းဢေႃႈ ၼႆဝႃႈ။ ၵမ်းၼႆႉ ၸဝ်ႈသြႃႇၸင်ႇမႃးၶႆႈၼႄလွင်ႈတၢင်းမၼ်းဝႃႈ ပဵၼ်ၸိူင်ႉၼႆၸိူင်ႉၼႆဢေႃႈ။ ႁဝ်းၸဝ်ႈလႆႈၵႂႃႇႁွတ်ႈမိူင်းငရၢႆးပုၼ်ႉမႃး ၵႂႃႇႁၼ်မႃးယဝ်ႉ၊ မိူင်းၼၵႃးၵေႃႈႁၼ်မႃးၼႆဝႃႈ။ ၸဝ်ႈႁဵတ်းၵႃႇလႃႇ ႁဝ်းၼင်ႈသမႃႇထိ ယဝ်ႉၵေႃႈ မီးၸဝ်ႈပႃႉငိုၼ်း ၸဝ်ႈပႃႉၶမ်းၼႆႉ မႃးပႃးႁဝ်းၵႂႃႇ ၵႂႃႇလႄႇမိူင်းငရၢႆး ႁၼ်ယဝ်ႉ ႁၼ်ၵပ်းတႃယဝ်ႉ။ ႁၼ်မိူင်းငရၢႆး ႁၼ်မိူင်းငရၢႆး ၸွတ်ႇၸွတ်ႇၸေးၸေး မႃးမိူင်းၼၵႃး ႁၼ်ယဝ်ႉ။ ယဝ်ႉမႃးၶိုၼ်းမိူင်းၵူၼ်းၼႆႉ။ ၵမ်းၼႆႉ မၼ်းသမ်ႉဝႃႈ ၵူၺ်းၼႃႇ ႁဝ်းလႆႈလၢတ်ႈၵႂၢမ်းၶေႃႈၼိုင်ႈ ၼႆဝႃႈ။ လၢတ်ႈဝႃႈႁိုဝ်ၶႃႈလႃႇ လႆႈလၢတ်ႈဝႃႈ ပေႃးႁဝ်းမိူဝ်းထိုင်မိူင်းၵူၼ်းၶိုၼ်း ႁဝ်းတေႁဵတ်းႁၢင်ႈ ၸဝ်ႈပႃႉငိုၼ်း ၸဝ်ႈပႃႉၶမ်းဝႆႉဢေႃႈ။ ႁဝ်းလႆႈလၢတ်ႈၸိူင်ႉၼႆဢေႃႈ။ လီၶႃႈဢေႃႈ ပေႃးၼၼ် ႁဝ်းၶႃႈၵေႃႈ ၶႂ်ႈလူႇၶႂ်ႈဝႆႈဢေႃႈ ဝႃႈၸိူင်ႉၼႆဝႃႈ။ ႁဝ်းၵေႃႈ ၶႂ်ႈလူႇၶႂ်ႈဝႆႈ ပေႃးၼၼ် ၸူးငိုၼ်းၵၼ် ၽႂ်လႆႈပဵၼ်လႆႈၵႃႈၵေႃႈလႆႈ ၼႃႇ။ ၵမ်းၼႃႈ ႁဝ်းတေႁႃပိၵ်ႉ ၵွၼ်ႇၽႆးႁေ ၵမ်းၵွၼ်ႇ။ ၵျွင်းၸိၼ်ႇတမုၼိၼႆႉ ပီႁိုင်ၼႃႇၼႅၼ်ႈယဝ်ႉဝႃႈၼႃႇ။ ၸဵမ်မိူဝ်ႈပၢၼ် ပေႃးတႄႇပိုၼ်းၵေႃႈ တႄႇမိူဝ်ႈပၢၼ်သုၶူဝ်ထႆးၼႃႇ ႁိုင်ၼႃႇယဝ်ႉ။ ႁဵတ်းၼၼ်ႁေ မီးမႃး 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 ၼမ်မႃး ၼမ်မႃး ၼမ်မႃး။ ၵူၺ်းၵႃႈ မီးသွင်ႁၢင်ႈ မီးသွင်မဵဝ်း။ တႃႇၸဝ်ႈၼႆႉ ပဵၼ်ၵူၼ်းၸၢႆး ႁၢင်ႈလီ ယႂ်ႇယၢဝ်းၶၢဝ်သုင် ႁၢင်ႈလီ ၸုၵ်းဝႆႉ ၼႃႇ။ တႃႇၸဝ်ႈသမ်ႉ ၼင်ႈပီး ပုမ်ထူတ်ႉထူတ်ႉ။ တႃႇထႅင်ႈၸဝ်ႈသမ်ႉ ၶဝ်ၸဝ်ႈႁဵတ်းပလိုၼ်းလင် ၼႃႇ ႁဵတ်းပလိုၼ်းလင် ႁဵတ်းၼႃႈတႃလီၵူဝ်လီၵူဝ် သႂ်ႇပႃႉၶဵဝ်ႈငႃးႁေ ႁဵတ်းသင်လႄႈ ႁဵတ်းၸိူင်ႉၼၼ်ၼႆ ပေႃးဝႃႈ ၽၢႆႇသြႃႇ ၼႃႇ ၽၢႆႇသြႃႇ ၽၢႆႇပုင်ႇၼႃး ၽၢႆႇၽၢမ်းၶဝ်ၼႆႉ ၶဝ်ဝူၼ်ႉဝႃႈ ပေႃးဝႃႈ ၸဝ်ႈပႃႉငိုၼ်း ၸဝ်ႈပႃႉၶမ်းၼႆႉ ၽီတင်းသဵင်ႈၵူဝ် ၽီၵူႈမဵဝ်းမဵဝ်း ၵူဝ်ၸဝ်ႈပိူၼ်ႈၼၼ်ႉတႄႉ မၼ်းတေႃႇတေႃႇလေႃႇ မၼ်းတေလီၵူဝ်ဝႆႉၵႃႈၼႆၶႃႈ။ ၶဝ်ၸင်ႇ ၽၢႆႇပုင်ႇၼႃးၶဝ် ၸင်ႇႁဵတ်းႁၢင်ႈလီၵူဝ်ဝႆႉ။ ၼႆႉပဵၼ်ထႅင်ႈ ႁဵတ်းမႃးပႃႈလင်။ ၵူၺ်းၵႃႈ မိူင်းၶႄႇတႄႉ ႁဵတ်းၵူၼ်းၸၢႆး ႁၢင်ႈလီ ပီးၶၢဝ်။ မိူင်းတိပႅတ်ႉ ႁဵတ်းၵူၼ်းၸၢႆး ႁၢင်ႈလီ ပီးၶၢဝ်။ မိူင်းၵျႃႇပၢၼ်ႇ ႁဵတ်းၵူၼ်းၸၢႆး ႁၢင်ႈလီ ပီးၶၢဝ်။ ႁဵတ်းႁၢင်ႈမိူၼ်ၶဵဝ်ငႃးသေမိူင်း။ ဢၼ်ၼႆႉပဵၼ်မိူင်းၽႂ်မိူင်းမၼ်းလႄႈ ႁဵတ်းဢွၵ်ႇမႃးၵူၺ်း။ ပေႃးဝႃႈပီႈၼွင်ႉတႆးႁဝ်းႁဵတ်းၼႆၵေႃႈ မၼ်းၵေႃႈမိူၼ်တႆးႁဝ်းၼၼ်ႉၼႃႇၼေႃႈ။ ပေႃးဝႃႈပီႈၼွင်ႉတႆးႁဵတ်းၵေႃႈမိူၼ်တႆး။ မိူဝ်ႈလဵဝ်တႄႉ ၼႂ်းမိူင်းတႆးၵေႃႈ ႁဵတ်းၼမ်ဢႃႈၶႃႈ။ ၼႂ်းမိူင်းတႆးၵေႃႈမီးၼမ်ဢႃႈ ပီႈၼွင်ႉတႆးႁဵတ်းၼႃႇ။ ပီႈၼွင်ႉတႆးႁဵတ်းၼမ်ဢႃႈ ၼႂ်းမိူင်းတႆးၵေႃႈမီးဢႃႈ။ ပေႃးတႆးႁဵတ်းၵေႃႈမိူၼ်တႆး၊ ပေႃးထႆးႁဵတ်းၵေႃႈမိူၼ်ထႆး၊ ပေႃးၵလႃးႁဵတ်းၵေႃႈမိူၼ်ၵလႃး၊ ပေႃးၶႄႇႁဵတ်းၵေႃႈမိူၼ်ၶႄႇ။ ဢၼ်ၼႆႉပဵၼ်ၵူၼ်းပၼ်ႁၢင်ႈပၼ်မႃးၵူၺ်းၼႃႇၼေႃႈ။ ၵမ်းၼႆႉ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၼႆႉ ယူႇၵႃႈလႂ်ၶႃႈၼေႃႈ။ ၶႃႈတေလၢတ်ႈၼႄ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၼႆႉ ယူႇတီႈမိူင်းၼိၵ်ႈပၢၼ်ႇၶႃႈ။ ယူႇတီႈမိူင်းၼိၵ်ႈပၢၼ်ႇ ယူႇၸၼ်ႉ ၸတုမႁႃႇရႃႇၸိၵႃႇ ယူႇၸၼ်ႉထီႉသီႇၶႃႈ မိူင်းၼိၵ်ႈပၢၼ်ႇ ယူႇတီႈမိူင်းၼိၵ်ႈပၢၼ်ႇၼႃႇ ယူႇတီႈမိူင်းၼိၵ်ႈပၢၼ်ႇ ၼိၵ်ႈပၢၼ်ႇၶျၢမ်းသႃႇ ဢၼ်ႁဝ်းသူးတွင်းၵူႈဝၼ်းၵူႈဝၼ်းၼၼ်ႉၼႃႇ ႁႂ်ႈႁွတ်ႈထိုင်မၵ်ႉၺၢၼ်ႇၽူဝ်ႇၺၢၼ်ႇ ၼိၵ်ႈပၢၼ်ႇၶျၢမ်းသႃႇ သေၵမ်းတီႈၶႃႈၸဝ်ႈၼေႃႈ။ သႃႇထု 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 ၼႃႇ။ ဢၼ်ႁဝ်းသူးတွင်းဝႃႈ ၼိၵ်ႈပၢၼ်ႇၶျၢမ်းသႃႇ ၼိၵ်ႈပၢၼ်ႇၶျၢမ်းသႃႇမၼ်း ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၼႆႉ ပဵၼ်ၸဝ်ႈယူႇတီႈမိူင်းၼိၵ်ႈပၢၼ်ႇ ၸၼ်ႉထီႉသီႇၼႃႇ ယူႇၸၼ်ႉၸတုမႁႃႇရႃႇၸိၵႃႇ မိူင်းၼိၵ်ႈပၢၼ်ႇ ၸၼ်ႉထီႉသီႇၶႃႈ။ ၵမ်းၼႆႉ ၸဝ်ႈႁဝ်းမႃးမိူင်းၵူၼ်းၼႆႉ မႃးမိူဝ်ႈလႂ်ၼႆ ပေႃးပဵၼ်ဝၼ်းသိၼ်ၼႆႉ မႃးတႃႇသေႇၶႃႈ။ ပေႃးပဵၼ်ဝၼ်းသိၼ်ၼႆႉ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၼႆႉ မႃးမိူင်းၵူၼ်းတႃႇသေႇၶႃႈ။ မႃး ဢၼ်ပီႈၼွင်ႉတႆးႁဝ်းၵႆႉလႆႈဝႃႈ ပေႃးၽႂ်ႁဵတ်းလီ တႅမ်ႈၸိုဝ်ႈသႂ်ႇၼႂ်းပပ်ႉၼင်ၶမ်း၊ ပေႃးၽႂ်ႁဵတ်းႁၢႆႉ ႁဵတ်းမိူၵ်ႈ ႁဵတ်းလိူင်ႇ တႅမ်ႈၸိုဝ်ႈသႂ်ႇၼႂ်းပပ်ႉၼင်မႃ ဢၼ်ၵူၼ်းၵႆႉၶႆႈၼႄၵၼ်ၼၼ်ႉၼႃႇ ၼႃႇ။ ၸဝ်ႈႁဝ်းသမ်ႉႁဵတ်းမႃးတၼ်းတႅမ်ႈလႃႇၼႆ ပေႃးဝႃႈ ၼႂ်းမိူင်းၵူၼ်းၼႆႉမီးၽီ၊ ၼႂ်းမိူင်းၵူၼ်းၼႆႉမီးၽီ၊ ၽီဢၼ်ယူႇဝႆႉၼႂ်းမိူင်းၵူၼ်းၼႆႉ ႁဵတ်းၵၢၼ်ပၼ် ႁဵဝ်ႇလႄႈ ပေႃးဝၼ်းသိၼ်ၸင်ႇ ၸဝ်ႈႁဝ်းမႃးၵဵပ်းၸရၢင်း မၼ်းပဵၼ်ၸိူင်ႉၼၼ်။ မၼ်းမိူၼ်ႁိုဝ်ၼႆ မၼ်းမိူၼ်ၵူၼ်းသိုၵ်း။ ၵူၼ်းသိုၵ်းၼႆႉ တပႄးၶဝ်ၼႆႉ မီးၵူႈဝၢၼ်ႈ မီးၵူႈဢိူင်ႇ မီးၵူႈဝဵင်း။ ၵူၺ်းၵႃႈ ဢၼ်ပဵၼ်ၸွမ်သိုၵ်းၶဝ်ၼၼ်ႉ ယူႇတီႈလဵဝ်ၵူၺ်းၼႃႇ။ ၵူၺ်းၵႃႈ ပေႃးမီးၶၢဝ်ႇမီးငၢဝ်း ၶဝ်လၢႆးငၢၼ်း ၸွမ်သိုၵ်းၶဝ်ၵူႈမဵဝ်းဢႃႉ။ ပေႃးမီးၶၢဝ်ႇမီးငၢဝ်း ၶဝ်ၵေႃႈလၢႆးငၢၼ်းပၼ်ၵူႈဝၼ်းဢႃႉ။ ပေႃးထိုင်လိူၼ် ၶဝ်ၵေႃႈႁူဝ်ႁုပ်ႈယိုၼ်ႈၼႃႇ ပေႃးပဵၼ်သိုၵ်းၵေႃႈ။ ဢၼ်ၼႆႉသမ်ႉ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၼႆႉသမ်ႉ ပေႃးထိုင်ဝၼ်းသိၼ်ၼႆႉ မၼ်းၸဝ်ႈမႃးမိူင်းၵူၼ်းၼႃႇ။ ဝၼ်းသိၼ် 8 ၶမ်ႈ လိူၼ်လပ်းလိူၼ်မူၼ်း မၼ်းၸဝ်ႈမႃးမိူင်းၵူၼ်းတႃႇသေႇၼႃႇ။ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၼႆႉ ပီႈၼွင်ႉထႆးၼႆႉ ႁွင်ႉဝႃႈ ၸဝ်ႈထၢဝ်ႉဝဵတ်ႉသုဝၼ်းၼႃႇ၊ ထၢဝ်ႉဝဵတ်ႉသုဝၼ်း။ ဝဵတ်ႉသုဝၼ်းၼႆႉ ထၢဝ်ႉၼႆႉ ပွင်ႇဝႃႈ ၵႂၢမ်းတႆးႁဝ်းၵေႃႈမီးလူး၊ ၼႂ်းပိုၼ်းတႆးတွၼ်ႈၵၢင်ၼၼ်ႉဝႃႈ တဝ်ႉသိူဝ်ယဵၼ်း တဝ်ႉၽႃႉလေႃႇ ၼႃႇ၊ တဝ်ႉသိူဝ်ယဵၼ်း တဝ်ႉၽႃႉလေႃႇ တဝ်ႉႁၢၼ်ၵႆႇ တဝ်ႉၶေႃႈမိုဝ်းလဵၵ်း တဝ်ႉသိူဝ်ႁၢၼ် ၼႃႇ တဝ်ႉၼမ်ၸႃႉလူး။ ၽၢႆႇတႂ်ႈၸဝ်ႈသိူဝ်ၶၢၼ်ႇၾႃႉၼႆႉ မီးတဝ်ႉၼမ်ၼႃႇ။ ဢၢၼ်ႇတူၺ်းလႄႈ ၼႂ်းသိုဝ်ႈပိုၼ်းတွၼ်ႈၵၢင်ၼၼ်ႉမီး။ တဝ်ႉၼႆႉ မၼ်းပဵၼ်ပႃႈတႂ်ႈၶုၼ်ႁေႃၶမ်းဢႃႉ။ ဢၼ်ၵူၼ်းထႆးၶဝ်ႁွင်ႉတဝ်ႉ တဝ်ႉၼႆႉၼႃႇ။ တႄႇဝႃႈ ၵူၼ်းထႆးၼႆႉ ဢွၵ်ႇသဵင်ဝႃႈ ထၢဝ်ႉ ထၢဝ်ႉဝဵတ်ႉသုဝၼ်း။ ဝဵတ်ႉၼႆႉ ပဵၼ်ၵႂၢမ်းပႃႇလိ။ ဝဵတ်ႉၼႆႉ ပွင်ႇဝႃႈ ၵူၼ်းၵႃႉၼႃႇ။ ဝဵတ်ႉၼႆႉ ပွင်ႇဝႃႈ ၵူၼ်းၵႃႉ၊ မၼ်းပဵၼ်ၵႂၢမ်းပႃႇလိ။ သုဝၼ်ႇၼႆႉ မၼ်းပွင်ႇဝႃႈၶမ်းၼႃႇ။ သုဝၼ်ႇၼႆႉ ပွင်ႇဝႃႈၶမ်း။ ၵူၼ်းၵႃႉ ပေႃႈၵႃႉ မီးငိုၼ်းမီးၶမ်း ဝႃႈၸိူင်ႉၼႆ။ ပေႃးဝႃႈ မိူင်းတႆးၼႆႉ ႁွင်ႉဝႃႈ သုဝၼ်ႇၼသႅမ်ႇ သုဝၼ်ႇၼၽုမ်ႇမိ ၼႃႇ။ ၼႂ်းပလိၵီႇၼၼ်ႉ တႅမ်ႈဝႆႉၼႂ်း ဢတႃႇၼႃႇတိယသုတ်ႈ သုတ်ႈထီႉ 8 ၼၼ်ႉ တႅမ်ႈဝႆႉၸိုဝ်ႈၸဝ်ႈ ထၢဝ်ႉဝဵတ်ႉသုဝၼ်ႇၼႆႉ တႅမ်ႈဝႆႉဝႃႈ ၸဝ်ႈၵုဝေႇလ။ ၸဝ်ႈၵုဝေႇလ ပဵၼ်ၸဝ်ႈပႂ်ႉသီႇၼႃႈမိူင်း ဢၼ်ၸတုလေႃးၵပႃႇလ ၶုၼ်ၸဝ်ႈ သီႇၸဝ်ႈသီႇပႃးၼၼ်ႉ ပၢင်ၸဝ်ႈပၢင်။ ၵူၺ်းၵႃႈ ၼႂ်းသီႇၸဝ်ႈၼၼ်ႉ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၼႆႉ ယႂ်ႇလိူဝ်ပိူၼ်ႈ ပဵၼ်ၸိၵ်းၸွမ်မၼ်း ပဵၼ်ၸိၵ်းၸွမ်မၼ်းၼႃႇ။ ဢၼ်တီႈသၢမ်ၵေႃႉၼၼ်ႉ ပဵၼ်ပတႂ်ႈၵူၺ်း ပဵၼ်ပတႂ်ႈၸဝ်ႈၵူၺ်း။ မၼ်းၸဝ်ႈၼႆႉ ပဵၼ်ထီႉၼိုင်ႈဢႃႇ ၼႂ်းသီႇၸဝ်ႈၼၼ်ႉၵေႃႈ။ ယဝ်ႉၵေႃႈ ပုၼ်ႈၽွၼ်းမၼ်းၸဝ်ႈသမ်ႉ ၵမ်ႇၽႃႇၼႃႈဝၼ်းႁွင်ႇၼႃႇ ၵမ်ႇၽႃႇၼႃႈဝၼ်းႁွင်ႇ ယူႇဝႆႉတၢင်းၼၼ်ႉ ယူႇဝႆႉတၢင်းႁွင်ႇ ယူႇဝႆႉၽၢႆႇတၢင်းႁွင်ႇ။ ၸင်ႇဝႃႈ ပေႃးႁဝ်းၶႃႈၵႂႃႇဝႆႈ ၵၢင်ပၢင်ႇ ၵၢင်တူင်ႈၼႃး ၵၢင်ပၢင်ႇၵၢင်ၸႅင်ႈ ပေႃးႁဝ်းၵႂႃႇဝႆႈ ႁဝ်းၵေႃႈၵႂႃႇတႆႈတဵၼ်းႁွမ် 16 တူၼ်ႈၼႃႇ တႆႈတဵၼ်းႁွမ် 16 တူၼ်ႈ ပိူၼ်ႈဝႃႈ 16 ၸၼ်ႉၽႃႉၼႃႇ 15 ၸၼ်ႉလိၼ်။ တႆႈတဵၼ်းႁွမ်ၼႆႉ ပေႃးတႆႈ 16 ၸၼ်ႉၽႃႉ ပေႃးတႆႈ 15 ၸၼ်ႉလိၼ် ပေႃးတႆႈ 16 ၼႆႉ ပွင်ႇဝႃႈ ဝႆႈထိုင်ၸၼ်ႉၽႃႉ။ ပေႃးႁဝ်းၵႂႃႇတႆႈတဵၼ်းႁွမ် 16 တူၼ်ႈ ႁဝ်းၵႂႃႇတႆႈၼႂ်းၵၢင်ပၢင်ႇ ၼႂ်းပၢင်ႇ ၼႂ်းသူၼ် တီႈၸႅင်ႈၸႅင်ႈ တီႈပၢင်ႇပၢင်ႇ ႁဝ်းၵႂႃႇတႆႈ ႁဝ်းၵႂႃႇတႆႈတဵၼ်းႁွမ် 16 တူၼ်ႈ ဝၢႆႇၼႃႈၵႂႃႇတၢင်းႁွင်ႇသေ ဝႆႈသူးတွင်းၼႃႇ။ ၵႃႈၼင်ႇတၢင်းလူဝ်ႇႁဝ်းမီး ယွၼ်းသူးဢဝ် ဝႆႈဢဝ် ဢမ်ႇၶႂ်ႈယွၼ်းသူးၵေႃႈ ဝႆႈလၢႆလၢႆၵေႃႈလႆႈၼႃႇ။ မၼ်းပဵၼ်လွင်ႈလီ ဝႆႈၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်း။ ဢုပ်ႇမႃးတင်းႁိုင်ဢဝ် ၼႄႁၢင်ႈၵွၼ်ႇၼႃႇ ၼႄႇ ႁၢင်ႈပဵၼ်ၼႆၶႃႈ ႁၢင်ႈပဵၼ်ၼႆ။ ၼႆႉ ပဵၼ်တွင်း ပဵၼ်တွင်းၸၢတ်ႈၵဝ်ႇတႄႉတႄႉၼႆႉ။ ၵမ်းၼႆႉသမ်ႉ ဢၼ်ၼႆႉသမ်ႉ တႃႇႁွႆႈၶေႃး။ သႂ်ႇသၢႆႁွႆႈၶေႃး ပဵၼ်တွင်း ပဵၼ်တွင်းၸၢတ်ႈၵဝ်ႇ။ မီး ဢၼ်ၼႆႉ ၸုပ်ႉၶမ်းဝႆႉ၊ ဢၼ်ၼႆႉ ၸုပ်ႉၶမ်း၊ ၸုပ်ႉၼမ်ႉယႃႈၶမ်း ပဵၼ်တွင်း။ ဢၼ်ၼႆႉ ပဵၼ်ငိုၼ်း၊ ၸုပ်ႉသီၼမ်ႉငိုၼ်းဝႆႉ။ ဢၼ်ၼႆႉ သႂ်ႇသၢႆႁွႆႈၶေႃး။ ယဝ်ႉၵေႃႈ ၵမ်းၼႆႉ တေသွၼ်ၵႂၢမ်းဝႆႈၼႃႇ၊ သွၼ်ၵႂၢမ်းဝႆႈ။ သူၸဝ်ႈ ၸိူဝ်းသူၸဝ်ႈထွမ်ႇၼႆႉ သူၸဝ်ႈတေပဵၼ်သထေးၵူႈၵေႃႉ။ ၶၢဝ်းတၢင်း 3 လိူၼ်ၼႃႇ၊ ၶၢဝ်းတၢင်း 3 လိူၼ် ႁၼ်ဢၵျူဝ်းမၼ်းၵူႈၵေႃႉ။ မၢင်ၵေႃႉၶဝ်ဝႃႈ 3 လိူၼ်ထိုင် 6 လိူၼ် ႁၼ်ဢၵျူဝ်းၵူႈၵေႃႉ။ ပေႃးသြႃႇဝႃႈတႄႉ ပီႈၼွင်ႉတႆးၼႆႉ 3 လိူၼ် ႁၼ်ဢၵျူဝ်းယဝ်ႉ။ ပေႃးဝႃႈ ပီႈၼွင်ႉတႆးၼႆႉ ပဵၼ်ၵူၼ်းလီ ပဵၼ်ၵူၼ်းႁူဝ်ၸႂ်ၽိူၵ်ႇၸိုၼ်ႈၶၢဝ်သႂ် ႁူႉၵိၼ်ႁူႉလူႇ ဝႆႈၽြႃး တႃႇသေႇ တင်ႈတႄႇၵိူတ်ႇမႃးၼႆႉ ပေႃႈမႄႈၵေႃႈ ဢွၼ်ဝႆႈၽြႃး၊ ပေႃႈမႄႈၵေႃႈ ဢွၼ်ၶိုၼ်ႈၵျွင်း၊ ဢွၼ်လူႇဢွၼ်တၢၼ်း ဢွၼ်ၵိၼ်ဢွၼ်လူႇ ဢွၼ်ယူႇဢွၼ်သဝ်း လွင်ႈယဵၼ်ႇငႄႈ ၼႂ်းၵၢၼ်ပုတ်ႉထသႃႇသၼႃႇ၊ လွင်ႈယဵၼ်ႇငႄႈ တူဝ်ယဵၼ်ႇငႄႈ ၸႂ်ယဵၼ်ႇငႄႈ သူပ်းယဵၼ်ႇငႄႈ တဵမ်ထူၼ်ႈ။ ပီႈၼွင်ႉတႆးၼႆႉ လီႁၵ်ႉၼႃႇ။ လွင်ႈယုမ်ႇယမ်ၼပ်ႉထိုဝ် သႃႇသၼႃႇပုတ်ႉထ၊ လွင်ႈထွၵ်ႈပမ်ႉၵမ်ႉထႅမ် လွင်ႈၵိၼ်လွင်ႈလူႇ ႁၵ်ႉသႃထိင်းသိမ်း သႃႇသၼႃႇပုတ်ႉထၼႆႉ ၶႃႈဝႃႈတႄႉ ပီႈၼွင်ႉတႆး ဢမ်ႇလႆႈပဵၼ် ပႃႈတႂ်ႈၽႂ်သေမိူင်းဢႃႉ ၼႂ်းၵမ်ႇၽႃႇၼႆႉ ပဵၼ်ထီႉၼိုင်ႈဢႃႉ။ လွင်ႈႁူဝ်ၸႂ်ၽိူၵ်ႇၸိုၼ်ႈၶၢဝ်သႂ် ႁူႉၵိၼ်ႁူႉလူႇ ႁူႉဝႆႈၽြႃးၼႃႇ။ ပေႃႈသြႃႇႁဵတ်းပပ်ႉၵမ်းဝႆႈၽြႃးၶၢႆၼႆႉ 1 ပီၼႆႉ ပေႃး 5000 ဢႃႉ သဵင်ႈၵူႈပီၵူႈပီ။ ပေႃႈသြႃႇတူၺ်းဢၼ်ၼႆႉၵေႃႈ ႁူႉဝႃႈ ၵူၼ်းဝႆႈၽြႃးၼမ်ၼမ်ၵေႃႈ ပေႃႈသြႃႇပေႃႉၵမ်းဝႆႈၽြႃး ပေႃႈသြႃႇၼႆႉ 5000 ပပ်ႉၼႃႇ။ ၼႆႉ ပေႃးတေသဵင်ႈထႅင်ႈဢဝ်ၼႆႉ မီးၵူၼ်းသိုဝ်ႉၼမ်ၵျႃႉ ၵမ်းဝႆႈၽြႃး ပေႃႈသြႃႇပေႃႉဢွၵ်ႇမႃးၼႆႉ ပွင်ႇဝႃႈ ၵူၼ်းၵူႈၵေႃႉၼႆႉ ဝႆႈၽြႃးၵူႈၵေႃႉဢႃႉၼႃႇ၊ ဝႆႈၽြႃးၵူႈၵေႃႉ။ ၵမ်းၼႆႉ သိုပ်ႇသေၼႆႉ တေမႃးသွၼ် ၵႂၢမ်းဝႆႈ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်း ဝႃႈ ၸဵတ်းပႅၼ်ႇ ဢမ်ႇၼၼ်ၵေႃႈဝႃႈ ၵဝ်ႈပႅၼ်ႇၼႃႇ။ ႁဵတ်းသင်လႄႈဝႃႈ ၸဵတ်းပႅၼ်ႇ၊ ပေႃးဝႃႈ ပီႈၼွင်ႉတႆးၼႆႉ ၵျိူၵ်ႈတူဝ်ၸဵတ်း၊ ၸဵတ်းႁဵတ်းသင်ၵေႃႈ ဢွင်ႇၵူႈမဵဝ်းၼႆဝႃႈ ၵႂၢမ်းတႆးၼႃႇ။ ၸဵတ်းႁဵတ်းသင်ၵေႃႈ ဢွင်ႇၵူႈမဵဝ်း။ ပီႈၼွင်ႉတႆးၵေႃႈ ၵျိူၵ်ႈတူဝ်ၸဵတ်း၊ ဢင်းၵိတ်ႉၵေႃႈ ၵျိူၵ်ႈတူဝ်ၸဵတ်းၼႃႇ။ ဢင်းၵိတ်ႉၼႆႉ ႁဵတ်းလၢၼ်ႉသင်ၵေႃႈ ဢဝ်တူဝ်ၸဵတ်းႁဵတ်းဝႃႈ 7-Eleven လၵ်ႉၵီႇသႅဝ်ႇဝႅၼ်ႇ ၼႆဝႃႈ လၢပ်ႈလီၼႃႇ ၼႆဝႃႈ။ ပေႃးလၢၼ်ႉသတူၵ်ႇသိုဝ်ႉ လၢၼ်ႉဢၼ်ၽုၺ်ႇ 24 ၸူဝ်ႈမူင်းၵေႃႈ ပဵၼ်တူဝ်ၸဵတ်း လႄႈ 24 ၼႃႇ၊ မီးဝႆႉတူဝ်ၸဵတ်းႁေ ႁမ်ႉ 24 ႁေ ၶဝ်ႁဵတ်းဝႆႉတီႈလၢၼ်ႉဢၼ် ၵႂၢမ်းမၢၼ်ႈႁွင်ႉသင်ဢမ်ႇႁူႉ ၵႂၢမ်းတႆးၵေႃႈဢမ်ႇႁူႉ၊ တႄႇဝႃႈ ၶဝ်ၽုၺ်ႇ 24 ၸူဝ်ႈမူင်းၶႃႈ၊ ၵၢင်ဝၼ်းၵၢင်ၶိုၼ်း ၽုၺ်ႇတႃႇသေႇ ဢမ်ႇပိၵ်ႉႁေပွၵ်ႈၶႃႈ လၢၼ်ႉမဵဝ်းၼၼ်ႉၼႃႇ။ ပိူၼ်ႈႁွင်ႉဝႃႈ သႅင်ႇႁၢင်ႈႁူဝ်ၼၼ်ႉ၊ သႅင်ႇမဵဝ်းၼၼ်ႉတႄႉ ၽုၺ်ႇတင်းဝၼ်းတင်းၶိုၼ်းၶႃႈ၊ ဢမ်ႇပိၵ်ႉႁေပွၵ်ႈၶႃႈၼႃႇ။ ၽုၺ်ႇယဝ်ႉၵေႃႈ ဢမ်ႇပိၵ်ႉႁေပွၵ်ႈ၊ တင်းဝၼ်းတင်းၶိုၼ်း ဢမ်ႇပိၵ်ႉႁေပွၵ်ႈ။ မိူင်းလႅင်းလပ်းသိင်ႇတိုၼ်း ၵူၼ်းၶၢႆမီးတႃႇသေႇ ၵူၼ်းသိုဝ်ႉမီးတႃႇသေႇၼႃႇ။ ၵမ်းၼႆႉ တေမႃးသွၼ်လၢတ်ႈၼႄ ႁေႃးၼႄ ၵႂၢမ်းဝႆႈ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်း ဢၼ်ငၢႆႈငၢႆႈမၼ်းၼႃႇ ၼႃႇ၊ ငၢႆႈငၢႆႈ ၵူၺ်းၵႃႈ လႆႈဢၵျူဝ်းၼမ်ၼမ်၊ ငၢႆႈငၢႆႈ လႆႈဢၵျူဝ်းလီလီ၊ ပွတ်းပွတ်း လႆႈဢၵျူဝ်းၼမ်ၼမ်ၼႃႇ၊ မီးၽွၼ်းလီၼမ်ၼမ်၊ မီးၽွၼ်းလီယႂ်ႇလူင်ၼႃႇ။ လွတ်ႈၸဵတ်းၵမ်းၵေႃႈလႆႈ၊ လွတ်ႈၵဝ်ႈၵမ်းၵေႃႈလႆႈၼႃႇ။ သႃႇထု သႃႇထု သႃႇထု။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ဢိတိပိ သေႃး ၽၵဝႃႇ ယမရႃႇၸႃႇၼေႃး ထဝေႇသုဝၼ်ႇၼေႃး မရၼံ သုၶံ ဢႁံ သုၶတေႃး ၼမေႃး ပုတ်ႉထႃႇယ။ တဝေႇသုဝၼ်ႇၼေႃး ၸတုမႁႃႇရႃႇၸိၵႃႇ ယၵ်ႉၶၽၼ်ႇတႃႇ ၽတ်ႉပုရိတေႃး ဝဵတ်ႉသၽုသ ပုတ်ႉထံ ဢရႁံ ပုတ်ႉထေႃး တၢဝ်းဝဵတ်ႉသုဝၼ်ႇၼေႃး။ ၼမေႃး ပုတ်ႉထႃႇယ။ သႃႇထု သႃႇထု သႃႇထု။ တႅမ်ႈဝႆႉၶႃႈၼႃႈ၊ တႅမ်ႈဝႆႉၶႃႈ၊ တႅမ်ႈဝႆႉ။ ပေႃးတႅမ်ႈဝႆႉ တေလႆႈၵျၢၵ်ႈႁႂ်ႈလႆႈ။ ဢိတိပိသေႃး ၽၵဝႃႇ ယမရႃႇၸႃႇၼေႃး တၢဝ်းဝဵတ်ႉသုဝၼ်ႇၼေႃး မရၼင်ႇ သုၶင်ႇ ဢႁင်ႇ သုၶတေႃး ၼမေႃး ပုတ်ႉထႃႇယ။ တၢဝ်းဝဵတ်ႉသုဝၼ်ႇၼေႃး ၸတုမႁႃႇရႃႇသိၵႃႇ ယၵ်ႉၶၽၼ်ႇတႃႇ ၽတ်ႉပုရိတေႃး ဝဵတ်ႉသၽုသ ပုတ်ႉထမ်ႇ ဢရႁမ်ႇ ပုတ်ႉထေႃး တၢဝ်းဝဵတ်ႉသုဝၼ်ႇၼေႃး ၼမေႃး ပုတ်ႉထႃႇယ။ သႃႇထု သႃႇထု သႃႇထု။ တႅမ်ႈဝႆႉၶႃႈ၊ တႅမ်ႈဝႆႉ၊ တႅမ်ႈတၼ်းၶႃႈ။ ဢိတိပိသေႃး ၽၵဝႃႇ ယမရႃႇၸႃႇၼေႃး တၢဝ်းဝဵတ်ႉသုဝၼ်ႇၼေႃး မရၼင်ႇ သုၶင်ႇ ဢႁင်ႇ သုၶတေႃး ၼမေႃး ပုတ်ႉထႃႇယ။ တၢဝ်းဝဵတ်ႉသုဝၼ်ႇၼေႃး ၸတုမႁႃႇရႃႇသိၵႃႇ ယၵ်ႉၶၽၼ်ႇတႃႇ ၽတ်ႉပုရိတေႃး ဝဵတ်ႉသၽုသ ပုတ်ႉထမ်ႇ ဢရႁမ်ႇ ပုတ်ႉထေႃး တၢဝ်းဝဵတ်ႉသုဝၼ်ႇၼေႃး ၼမေႃး ပုတ်ႉထႃႇယ။ သႃႇထု သႃႇထု သႃႇထု။ ပေႃႈလွတ်ႈၼႆႉ ပဵၼ်သထေးၵူႈၵေႃႉၼႃႇ၊ ပေႃႈလွတ်ႈၼႆႉ ပဵၼ်သထေးၵူႈၵေႃႉ။ ပေႃႈလွတ်ႈၼႆႉ ယူႇလီၵိၼ်ဝၢၼ် လွတ်ႈၽေးလွတ်ႈယၢၼ်ႇ ၽေးၵၢင်းယၢၼ်ႇၵၢင်း ယူႇလီမီးငိုၼ်းမီးၶမ်း ၵိၼ်ဢမ်ႇသဵင်ႈ ၸႂ်ႉဢမ်ႇသဵင်ႈ ၼႃႇ၊ ၵိၼ်ဢမ်ႇသဵင်ႈ ၸႂ်ႉဢမ်ႇသဵင်ႈ ငိုၼ်း ၼႃႇ။ တႅမ်ႈဝႆႉ တႅမ်ႈဝႆႉ တႅမ်ႈဝႆႉၶႃႈ။ ဢိတိပိသေႃး ၽၵဝႃႇ ယမရႃႇၸႃႇၼေႃး တၢဝ်းဝဵတ်ႉသုဝၼ်ႇၼေႃး မရၼမ်ႇ သုၶမ်ႇ ဢႁမ်ႇ သုၶတေႃး ၼမေႃး ပုတ်ႉထႃႇယ။ တၢဝ်းဝဵတ်ႉသုဝၼ်ႇၼေႃး ၸတုမႁႃႇရႃႇသိၵႃႇ ယၵ်ႉၶၽၼ်ႇတႃႇ ၽတ်ႉပုရိတေႃး ဝဵတ်ႉသၽုသ ပုတ်ႉထမ်ႇ ဢရႁမ်ႇ ပုတ်ႉထေႃး တၢဝ်းဝဵတ်ႉသုဝၼ်ႇၼေႃး ၼမေႃး ပုတ်ႉထႃႇယ။ သႃႇထု သႃႇထု သႃႇထု။ ဢိတိပိ သေႃး ၽၵဝႃႇ ယမရႃႇၸႃႇၼေႃး တဝဵတ်ႈသုဝၼ်ႇၼေႃး မရၼံ သုၶံ ဢႁံ သုၶတေႃး ၼမေႃး ပုတ်ႉထႃႇယ။ တဝဵတ်ႈသုဝၼ်ႇၼေႃး ၸတုမႁႃႇရႃႇသိၵႃႇ ယၵ်ႉၶၽၼ်ႇတႃႇ ပတ်ႉပုရိတေႃး ဝဵတ်ႉသပုသ ပုတ်ႉထံ ဢရႁံ ပုတ်ႉထေႃး တဝဵတ်ႈသုဝၼ်ႇၼေႃး ၼမေႃး ပုတ်ႉထႃႇယ။ သႃႇထု သႃႇထု သႃႇထု။ ဢိတိပိ သေႃး ၽၵဝႃႇ ယမရႃႇၸႃႇၼေႃး တဝဵတ်ႈသုဝၼ်ႇၼေႃး မရၼံ သုၶံ ဢႁံ သုၶတေႃး ၼမေႃး ပုတ်ႉထႃႇယ။ တဝဵတ်ႈသုဝၼ်ႇၼေႃး ၸတုမႁႃႇရႃႇသိၵႃႇ ယၵ်ႉၶၽၼ်ႇတႃႇ ပတ်ႉပုရိတေႃး ဝဵတ်ႉသပုသ ပုတ်ႉထံ ဢရႁံ ပုတ်ႉထေႃး တဝဵတ်ႈသုဝၼ်ႇၼေႃး ၼမေႃး ပုတ်ႉထႃႇယ။ သႃႇထု သႃႇထု သႃႇထု။ ဢိတိပိ သေႃး ၽၵဝႃႇ ယမရႃႇၸႃႇၼေႃး တဝဵတ်ႈသုဝၼ်ႇၼေႃး မရၼံ သုၶံ ဢႁံ သုၶတေႃး ၼမေႃး ပုတ်ႉထႃႇယ။ တဝဵတ်ႈသုဝၼ်ႇၼေႃး ၸတုမႁႃႇရႃႇသိၵႃႇ ယၵ်ႉၶၽၼ်ႇတႃႇ ပတ်ႉပုရိတေႃး ဝဵတ်ႉသပုသ ပုတ်ႉထံ ဢရႁံ ပုတ်ႉထေႃး တဝဵတ်ႈသုဝၼ်ႇၼေႃး ၼမေႃး ပုတ်ႉထႃႇယ။ သႃႇထု သႃႇထု သႃႇထု။ လႆႈၶႃႈၼေႃႈ၊ တႅမ်ႈတၼ်းၶႃႈၼေႃႈ၊ ပေႃႈမႄႈပီႈၼွင်ႉၶဝ် တႅမ်ႈဝႆႉၶႃႈၼႃႈ။ တေလႆႈဢၢၼ်ႇၵူႈဝၼ်းၵူႈဝၼ်း၊ တေလႆႈဝႃႈၵူႈဝၼ်းၵူႈဝၼ်း၊ တေလႆႈမီးငိုၼ်းမီးၶမ်းၼမ်ၼမ်၊ ၵိၼ်ဢမ်ႇသဵင်ႈ ၸႂ်ႉဢမ်ႇသဵင်ႈ၊ ယူႇလီၵိၼ်ဝၢၼ် ၽေးၵၢင်ႉယၢၼ်ၵၢင်ႉ ဢၵျူဝ်းယႂ်ႇၼမ်ၶႃႈ။ ယဝ်ႉၵေႃႈ မီးထႅင်ႈၶေႃႈၶႃႈ၊ မီးထႅင်ႈၶေႃႈ ပေႃးဝႃႈ ၽႂ်လႂ်ၵေႃႈယဝ်ႉ သင်ဝႃႈလႆႈၵႂႃႇဝႆႈ တီႈဢၼ်ၸဝ်ႈႁဝ်း ႁဵတ်းဝႆႉသူယႂ်ႇယႂ်ႇ ႁဵတ်းဝႆႉဢၼ်ယႂ်ႇယႂ်ႇ ယႂ်ႇလိူဝ်ၵူၼ်းၼႃႇ။ ပေႃးၵႂႃႇႁၼ်ပိူၼ်ႈႁဵတ်းဝႆႉၸိူင်ႉၼၼ် ပေႃးႁဝ်းၵႂႃႇယွၼ်းသူးၼႃႇ ပေႃးႁဝ်းၵႂႃႇယွၼ်းသူး မိူဝ်ႈႁဝ်းဝႆႈၼၼ်ႉ မၢၵ်ႇတႃႁဝ်းၼႆႉ တေလႆႈယၵ်ႉတူၺ်းၼႃႈမၼ်းၸဝ်ႈ၊ မၢၵ်ႇတႃႁဝ်းၼႆႉ တေလႆႈတူၺ်းသိုဝ်ႈတႃမၼ်းၸဝ်ႈ၊ တေလႆႈယၵ်ႉတူၺ်း လီလီငၢမ်းငၢမ်းၼႃႇ၊ တေလႆႈသိုဝ်ႈယၵ်ႉ မိူၼ်ၸိူင်ႉဝႃႈ ဢမ်ႇၽႅပ်ႉတႃ မိူဝ်ႈႁဝ်းတိုၵ်ႉဝႆႈတိုၵ်ႉယွၼ်းသူးၼၼ်ႉ။ ၸိူင်ႉၼၼ် ၸင်ႇဝႃႈ ႁဝ်းၶႃႈတင်ႈဢူၵ်းတင်ႈၸႂ်သေလႄႈ ယွၼ်းသူး၊ ပေႃးႁဝ်းၶႃႈ လႆႈၵႂႃႇဝႆႈ တီႈဢၼ်ပိူၼ်ႈသၢင်ႈဝႆႉ ႁဵတ်းဝႆႉ ဢၼ်ယႂ်ႇဢၼ်လူင် ၸဝ်ႈယႂ်ႇၸဝ်ႈလူင် သူယႂ်ႇသူလူင် ပေႃးၼႆ ႁႂ်ႈတွင်းဝႆႉ လၢႆးဝႆႈမၼ်း ႁႂ်ႈတႃႁဝ်းၼႆႉ လွမ်တူၺ်းတႃၸဝ်ႈသိုဝ်ႈသိုဝ်ႈ ယႃႇၽႅပ်ႉၼႃႇ ယႃႇၽႅပ်ႉတႃ။ မိူဝ်ႈႁဝ်းတိုၵ်ႉသူးတွင်း မိူဝ်ႈႁဝ်းတိုၵ်ႉယွၼ်းသူးၼၼ်ႉ ယွၼ်းမဵဝ်းလႂ်ၵေႃႈ လႆႈၵူႈမဵဝ်းၼႃႇ။ ၼိုင်ႈပွၵ်ႈၼႆႉ ယွၼ်းၼိုင်ႈမဵဝ်း ၼႃႇ။ ၼႆႉပဵၼ်လၢႆးဝႆႈယွၼ်းသူး သေလႄႈ လႆႈဢၵျူဝ်းၽွၼ်းလီမၼ်းတဵမ်တဵမ်။ ယဝ်ႉၵေႃႈ ထႅင်ႈၶေႃႈၼိုင်ႈ ဢၼ်ၼႆႉၵေႃႈ လမ်ႇလွင်ႈ သင်ဝႃႈ ၽႂ်မီးထူင်ငိုၼ်း ပေႃးၽႂ်မီးထူင်ငိုၼ်း ထူင်ပႃး ထူင်သႂ်ႇၶူဝ်းသွင်ႇ ထူင်ငိုၼ်းထူင်ၶမ်း ထူင်ပႃးၸပ်းတူဝ် ပေႃးၼႆ မိူဝ်ႈႁဝ်းၵႂႃႇဝႆႈ သင်ဝႃႈႁဝ်းလႆႈၵႂႃႇဝႆႈ ၸဝ်ႈဢၼ်ပိူၼ်ႈသၢင်ႈဝႆႉ ႁဵတ်းဝႆႉ ယႂ်ႇတႄႉယႂ်ႇဝႃႈ ပေႃးႁဝ်းၵႂႃႇလႆႈဝႆႈၸိူင်ႉၼၼ်ၼႃႇ ႁဝ်းၵေႃႈ တႆႈတဵၼ်းႁွမ် 16 တူၼ်ႈ ဝႆႈယဝ်ႉ ယွၼ်းသူးယဝ်ႉ။ ပေႃးႁဝ်းဝႆႈယဝ်ႉ ယွၼ်းသူးယဝ်ႉ ႁဝ်းၵႂႃႇၸမ်ၸမ် ႁဝ်းဢဝ်ထူင်ႁဝ်းၼႆႉ မုၼ်ႁွပ်ႈမၼ်းၸဝ်ႈသၢမ်ႁွပ်ႈ ထူင်ႁဝ်းၼႆႉမၢၼ်ၼႃႇ လႆႈငိုၼ်းၼမ်ၼႃႇ ၼႃႇ။ ပေႃးပဵၼ်ၵူၼ်းတေႃႇၵူၼ်းလွင်းၵေႃႈ ထူင်ၼၼ်ႉတႄႉ ယႃႇပေပၼ်ၽၢတ်ႇတူဝ်လႃႈ။ ပေႃးၵႂႃႇႁဵတ်းမႃးၵေႃႈ လွင်းလႆႈ၊ ပေႃးပဵၼ်ၵူၼ်းၵႃႉၵူၼ်းၶၢႆၵေႃႈ ၵႃႉမျၢတ်ႈၶၢႆမၢၼ်၊ ပေႃးပဵၼ်ၵူၼ်းထူဝ်းထီႇၵေႃႈ ဢဝ်ထူင်ၼၼ်ႉပႃးၵႂႃႇထူဝ်းထီႇ။ မၼ်းပဵၼ်ၸဝ်ႈၽၢႆႇငိုၼ်းၽၢႆႇၶမ်း။ ပေႃးဝႃႈတိၼ်ၸဝ်ႈဢႃဝႆႉၸိူင်ႉၼႆ ၸုၵ်းဝႆႉၵႂၢင်ႈၵႂၢင်ႈ ပေႃးၼႆၵေႃႈ ႁဝ်းၵေႃႈဢဝ်သဵၵ်ႇႁဝ်းတႂ်ႈဝၢင်းၶၢင်ႈ ႁႂ်ႈလဵပ်ႈႁႂ်ႈသၢမ်ႁွပ်ႈမၼ်းၵေႃႈလႆႈ။ ပေႃးဝႃႈသူယႂ်ႇၼႃႇ မၼ်းၸၢင်ႈႁႂ်ႈလဵပ်ႈၶႃႈ၊ ႁဝ်းၵေႃႈဢဝ်သဵၵ်ႇႁဝ်းတႂ်ႈဝၢင်းၶၢင်ႈ ႁႂ်ႈလဵပ်ႈမၢၵ်ႇၵဝ်ႈၸိူင်ႉၼႆ၊ ဢဝ်သဵၵ်ႇႁဝ်းတႂ်ႈဝၢင်းၶၢင်ႈ ၶိုၼ်းလဵပ်ႈမၢၵ်ႇၵဝ်ႈ ႁဵတ်းၼႆသၢမ်ႁွပ်ႈၵေႃႈလႆႈၼႃႇ။ ပေႃးဝႃႈလႆႈတင်းမူတ်းၵေႃႈ ဢဝ်တင်းမူတ်းဢႃႉ သၢမ်ႁွပ်ႈ။ ပေႃးဝႃႈဢဝ်သူယႂ်ႇၼႃႇၶႃႈ ဢမ်ႇၸၢင်ႈလဵပ်ႈသၢမ်ႁွပ်ႈ မိုဝ်းၶႃႈဢမ်ႇထိုင်ၶႃႈၼႆၵေႃႈ ဢဝ်သဵၵ်ႇႁႂ်ႈတီႈမၢၵ်ႇၵဝ်ႈၸဝ်ႈ ၶွၼ်လဵဝ်ၵေႃႈလႆႈၼႃႇ လဵပ်ႈသၢမ်ႁွပ်ႈၼႆၼႃႇ။ တွင်းဝႆႉၵၼ်ၼႃႇ။ ပေႃးၽႂ်လႆႈၵႂႃႇႁွတ်ႈၵႂႃႇထိုင် လႆႈၵႂႃႇဝႆႈၸဝ်ႈပႂ်ႉငိုၼ်းၸဝ်ႈပႂ်ႉၶမ်းၼႃႇ။ ပေႃးတီႈမိူင်းထႆးၼႆႉ ပိူၼ်ႈႁဵတ်းဝႆႉသူယႂ်ႇသူလူင် လၢႆတီႈၼႃႇ ၼၼ်ႉတႄႉ ၽႂ်လႆႈၶႂ်ႈၵႂႃႇဝႆႈၵႃႈလႂ်ၵေႃႈ ၸမ်တီႈလႂ်ၵေႃႈ ဝႆႈတီႈၼၼ်ႈၼႃႇ ၵႂႃႇဝႆႈၸဝ်ႈ တၢင်ႇမဵဝ်းဢမ်ႇလူဝ်ႇသင် ပိူၼ်ႈၵႂႃႇဝႆႈၼႆႉ ပိူၼ်ႈၵႂႃႇဝႆႈ တဵၼ်းႁွမ် 16 တူၼ်ႈ မွၵ်ႇၼိၼ်းသီႇ ၼိုင်ႈလူင်ႇ ၼႃႇ မွၵ်ႇၼိၼ်းသီႇ ၼိုင်ႈလူင်ႇ။ ပေႃးပဵၼ်မွၵ်ႇဢၼ်လိူင်လိူင် ၼႃႇ မွၵ်ႇသင်ႇၵၢၼ်းၼၼ်ႉ ဢၼ်ၼၼ်ႉၵေႃႈ ၼိုင်ႈလူင်ႇ။ ပေႃးပိူၼ်ႈၶၢႆပဵၼ်မူၼ်းမူၼ်း ၵေႃႈသိုဝ်ႉၼိုင်ႈၶိူဝ်းၼၼ်ႉၼႃႇ မွၵ်ႇလိူင်လိူင်ၼႃႇ မွၵ်ႇသင်ႇၵၢၼ်းၼၼ်ႉ။ ၵူၺ်းၵႃႈ ပေႃးပဵၼ်မွၵ်ႇၼိၼ်းသီႇၵေႃႈ သိုဝ်ႉလူင်ႇလဵဝ်ၵူၺ်းၼႃႇ ဢဝ်လူင်ႇလဵဝ်ၵူၺ်း ဢဝ်မွၵ်ႇၼၼ်ႉၼႃႇ ဢဝ်မွၵ်ႇၼၼ်ႉၵႂႃႇဝႆႈၸဝ်ႈ။ ပိူၼ်ႈဢဝ်မွၵ်ႇၼိၼ်းသီႇ သီလႅင် သီလႅင် လူင်ႇလဵဝ်ၵူၺ်း။ ယဝ်ႉၵေႃႈ ဢဝ်မွၵ်ႇလၢႆလၢႆၵူၺ်းၼႃႇ ၵႃႈတီႈႁိမ်းမွၵ်ႇၼႃႇ မၼ်းမီးၼုမ်ႇၼုမ်ႇဢႃႇ ႁဝ်းၵေႃႈ တိတ်း ယၵ်းဢဝ်တီႈၼုမ်ႇၼုမ်ႇၼႃႇ ဢဝ်မွၵ်ႇၵႂႃႇဝႆႈၵူၺ်း။ မွၵ်ႇၼိၼ်းသီႇ သီလႅင် ၼိုင်ႈလူင်ႇ ၵေႃႈလႆႈ။ ဢမ်ႇၼၼ်ၵေႃႈ မွၵ်ႇသင်ႇၵၢၼ်း ၼိုင်ႈလူင်ႇၵေႃႈလႆႈ။ မွၵ်ႇသင်ႇၵၢၼ်းၼႆႉ တီႈမိူင်းထႆးၼႆႉ ပိူၼ်ႈသွႆႈႁဵတ်း ႁဵတ်းၶိူဝ်း ႁဵတ်းၶိူဝ်းႁႂ်ႈၶၢႆၵေႃႈမီး မီးၵူႈဝၼ်း။ ယဝ်ႉၵေႃႈ သွႆႈႁဵတ်းမူၼ်းမူၼ်းႁႂ်ႈၶၢႆၵေႃႈမီး မီးၵူႈဝၼ်း။ ပေႃးဝႃႈၵူၼ်းမိူင်းထႆးၼႆႉ ၶဝ်ၵျိူၵ်ႈၼႃႇ မွၵ်ႇသင်ႇၵၢၼ်းၼၼ်ႉၼႃႇ မွၵ်ႇသင်ႇၵၢၼ်းၼႆႉ ၵႂၢမ်းထႆးၼႆႉ ၶဝ်ဝႃႈ မွၵ်ႇလၢဝ်ႁိူင်းၼႆၶဝ်ဝႃႈ ၵႂၢမ်းထႆးၶဝ် မွၵ်ႇလၢဝ်ႁိူင်းၼႆဝႃႈ ၼႃႇ မွၵ်ႇလၢဝ်ႁိူင်းဝႃႈ ၵႂၢမ်းထႆး။ ပေႃးလၢတ်ႈၵႂၢမ်းထႆးၵေႃႈ ႁွင်ႉ ดอกดาวเรือง ၼႆဝႃႈ ดอกดาวเรือง ပိူၼ်ႈႁွင်ႉ ดอกดาวเรือง။ ပေႃးၵႂၢမ်းတႆးဝႃႈႁိုဝ်ၶႃႈလႃႇၼႆ ၵႂၢမ်းတႆးၵေႃႈ မွၵ်ႇလၢဝ်ႁိူင်းၼႆၶႃႈ မွၵ်ႇလၢဝ်ႁိူင်းၼႃႇ။ ပေႃးတၢင်းတႆးႁဝ်းဝႃႈ မွၵ်ႇသင်ႇၵၢၼ်းၼေႃႈ ၼႂ်းမိူင်းႁဝ်းၼႆႉ ဢဝ်လူး ဢွၵ်ႇၸွမ်းတူင်ႈၼႃး ဢွၵ်ႇၸွမ်းၽင်ႇတၢင်းဝႃႈ ပေႃးလူဝ်ႇတီႇပႅတ်ႈတၢင်းလိူင်ၼႃႇ တီႈဝၢၼ်ႈၶႃႈၼႆႉ လိူင်ထူၼ်ႈမဵဝ်းၼၼ်ႉ ၵူၼ်းဢဝ်လူႇဢဝ်ဝႆႉဢမ်ႇမီး မၼ်းဢွၵ်ႇႁင်းၵူၺ်းၶႃႈ ဢွၵ်ႇပဵၼ်ပႃႇပဵၼ်ပႃႇၶႃႈ တၢႆႁင်းၵူၺ်း ဢွၵ်ႇႁင်းၵူၺ်း ၵီႈႁင်းၵူၺ်းဢႃႈ မွၵ်ႇသင်ႇၵၢၼ်းၼႆႉၼႃႇ ပိူၼ်ႈဢမ်ႇလူႇမိူင်းႁဝ်းၼႃႇ။ မိူင်းႁဝ်းၼႆႉ ပိူၼ်ႈလူႇမွၵ်ႇသဵတ်ႈၸႃႇႁေ မွၵ်ႇမူဝ်ပၢၵ်ႇထၢပ်ႈႁေ မွၵ်ႇပၢၵ်ႇပီႁေ မွၵ်ႇၵဵင်းတုင်ႁေ မွၵ်ႇၵၼ်ႇတမႃႇႁေ လူႇၼမ်ၼႃႇ မိူင်းႁဝ်းၼႆႉ မီးမွၵ်ႇၼမ်ၼႃႇၼေႃႈ မွၵ်ႇၼမ်ၼႃႇ လိူင်ၼႃႇ မိူင်းႁဝ်း။ တီႈမိူင်းထႆးၼႆႉ မၼ်းမီးမွၵ်ႇဢၼ်ၸိူင်ႉမိူင်းႁဝ်းၼၼ်ႉ ၶဝ်ဢမ်ႇမီး။ တီႈမိူင်းထႆးၼႆႉ မွၵ်ႇဢၼ်မီးမိူင်းထႆးၼႆႉ မဵဝ်းမၼ်းပႃးၼမ်။ ၵူၺ်းၵႃႈ ၶဝ်ၽုၵ်ႇ 12 လိူၼ်ၼႃႇ၊ ၽုၵ်ႇ 12 လိူၼ် ၽုၵ်ႇၶၢႆတႃႇသေႇ။ မွၵ်ႇႁင်ၵေႃႈယဝ်ႉ ၶဝ်ႁဵတ်းႁႂ်ႈမၼ်းမွၵ်ႇ 12 လိူၼ်ၼႃႇ၊ လႆႈၶၢႆတင်း 12 လိူၼ်ၼႃႇ မီးၵူႈလိူၼ်ၼႃႇ။ ၶႂ်ႈပဵၼ်ၶိင်ႇႁိုဝ်ႉ ၶိင်ႇႁႅင်ႈ ၶိင်ႇၽူၼ် ၶိင်ႇလႅတ်ႇ ႁူႉ တိုၼ်းမီးမွၵ်ႇတႃႇၶၢႆတႃႇသေႇ။ မိူင်းထႆးၼႆႉ ၶဝ်မီးၼမ်ႉၵတ်ႉ ၶဝ်မီးပၺ်ႇၺႃႇ ၶဝ်ပဵၼ်ၵူၼ်းၶိုၼ်ႈယႂ်ႇမႂ်ႇသုင်ၼႃႇ။ မိူင်းထႆးၼႆႉ ပဵၼ်မိူင်းထွတ်ႈမိူင်းမျၢတ်ႈ မိူင်းမီးၸဝ်ႈမုၼ်ယႂ်ႇၶုၼ်ႁေႃၶမ်း ဢုပ်ႉပိူင်ႇဝၢၼ်ႈမိူင်းၼႃႇ ပဵၼ်မိူင်းထွတ်ႈမိူင်းမျၢတ်ႈ။ ဢလူဝ်း ၵူၼ်းႁဵတ်းသူၼ်ႁဵတ်းႁိူဝ်ႈၶဝ်ၵေႃႈ ၵူမ်ႈႁူဝ်ႁဵတ်း ၸၢင်ႈႁဵတ်းသူၼ်မွၵ်ႇၵေႃႈ မွၵ်ႇတႄႉမွၵ်ႇဝႃႈ ဢလူဝ်း ႁဵတ်းတင်းလွႆတင်းလွႆၶႃႈ။ ပိူၼ်ႈမွၵ်ႇ ပေႃးပဵၼ်သူၼ်မွၵ်ႇၵေႃႈ သူၼ်မွၵ်ႇလၢႆလၢႆ၊ ပေႃးပဵၼ်သူၼ်ၽၵ်းၵေႃႈ သူၼ်ၽၵ်းလၢႆလၢႆ။ ဢလူဝ်းလူဝ်း ပိူၼ်ႈႁဵတ်းတႄႉႁဵတ်းဝႃႈၶႃႈၼႃႇ။ မၼ်းပဵၼ်မိူင်းလွတ်ႈလႅဝ်းၵွၼ်းၶေႃ မၼ်းၸေႃႇၼႃႇလူး ၸေႃႇၼႃႇ။ ထၢင်ႇႁၢင်ႈႁဵတ်း ႁဵတ်းႁၢင်ႈၵေႃႈ လႆႈၶၢႆၵူႈမဵဝ်းဢႃႈ၊ ပေႃးႁဵတ်းဢွၵ်ႇမႃး လႆႈၶၢႆၵူႈမဵဝ်း။ တူဝ်ၽၵ်းၼွၵ်ႇၵေႃႈ လႆႈၶၢႆဢႃႈၼႃႇ၊ ၽၵ်းၼွၵ်ႇၵေႃႈ လႆႈၶၢႆၵူႈဝၼ်း၊ မွၵ်ႇၵေႃႈ တၵႃႇမွၵ်ႇဢႃႈ လႆႈၶၢႆၵူႈမဵဝ်းၼႃႇ။ မၢၵ်ႇမႆႉမၢၵ်ႇတွၵ်ႇ ၶဝ်ၵေႃႈႁဵတ်းၵူႈၶိင်ႇ ၶၢႆလႆႈၵူႈၶိင်ႇၼႃႇလူး။ မၼ်းၶႅမ်ႉၼႃႇၼႃႇ ၶႅမ်ႉၼႃႇ လီၶွႆၼႃႇ။ မိူဝ်ႈၼႆႉ ဢုပ်ႇၵၼ်မႃးၼမ်ဢႃႈ ယွၼ်းသူးႁႂ်ႈ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းႁဝ်းၶဝ် ၵူႈၵေႃႉၵူႈၸဝ်ႈ ႁႂ်ႈၶိုၼ်ႈယႂ်ႇမႂ်ႇသုင် ႁႂ်ႈႁၵ်ႉၵၼ် ႁႂ်ႈၽွမ်ႉၵၼ် ႁႂ်ႈမၢၵ်ႈႁႂ်ႈမီး သိုဝ်ႉလႆႈၶၢႆမျၢတ်ႈ ၵႃႉဢွင်ႇၶၢႆမၢၼ် မီးၼႃႈၵၢၼ်လီ လႆႈငိုၼ်းလီ မီးလၢပ်ႈလီ ၸူဝ်ႈလီ ၵုသူဝ်ႇၵၢမ်ႇလီ ႁႂ်ႈၶိုၼ်ႈယႂ်ႇမႂ်ႇသုင် ႁႂ်ႈယူႇလီမီးငိုၼ်း မီးငိုၼ်းမီးၶမ်းၼမ်ၼမ် ၵိၼ်ၸဵင်ႇ ၸႂ်ႉၸၢႆႇဢမ်ႇၸဵင်ႇၼႃႇ။ ၵၢင်ၸႂ်ၶျွၼ်ႉ ၵၢင်ၸႂ်ၼၼ်ႉ ယွၼ်းသူးမဵဝ်းလႂ် လွင်ႈလႂ်ၵေႃႈ ႁႂ်ႈလႆႈပျေႉၸုင်ႇတဵမ်ထူၼ်ႈ ပဵင်းဢူၵ်းပဵင်းၸႂ် မိူၼ်ဢူၵ်းမိူၼ်ၸႂ် ႁင်းၽႂ်ႁင်းမၼ်း ၵူႈၵေႃႉၵူႈၸဝ်ႈ သေၵမ်းၶႃႈ။ ၽူႈထွမ်ႇငိၼ်းတင်းလၢႆႁဝ်းၶဝ်ၶႃႈ သြႃႇၶူးမိူင်းလီ ဢဝ်ၵႃႇထႃႇလီ ၵႃႇထႃႇၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်း မႃးပၼ် ၽူႈထွမ်ႇငိၼ်းႁဝ်းၶဝ် ဢဝ်ၵႂႃႇလွတ်ႈၵၼ်ၵူႈၵေႃႉၼႃႇ။ ၵေႃႉလႂ်လွတ်ႈ ၵေႃႉၼၼ်ႉလႆႈပဵၼ်သထေး ၼႂ်းၶၢဝ်းတၢင်း 3 လိူၼ်ၼႃႇ။ ၵူၺ်းၵႃႈ မၢင်ၵေႃႉၶဝ်ဝႃႈ 3 လိူၼ်ထိုင် 6 လိူၼ်ၼႃႇ လႆႈဢၵျူဝ်းၵမ်းလဵဝ်ယဝ်ႉ။ ပေႃးသြႃႇမိူင်းလီဝႆႉပၼ်သူ 3 လိူၼ်ၼႆႉ ပဵၼ်သထေးၵူႈၵေႃႉ လွတ်ႈၵူႈဝၼ်းၵူႈဝၼ်းၼႃႇ။ ပေႃးၶႂ်ႈသိုဝ်ႉသွင်ႇၵေႃႈ ၵပ်းသိုပ်ႇမႃးလႄႈ တီႈပေႃႈသြႃႇၼႆႉမီးဢိူဝ်ႈ။ ၶႂ်ႈသွင်ႇဢၼ်ႁွႆႈၶေႃးၵေႃႈလႆႈ၊ ၶႂ်ႈသွင်ႇဢၼ်တမ်းဝႆႉၼႂ်းၶဵင်ႇၽြႃးၵေႃႈလႆႈ၊ ၶႂ်ႈသွင်ႇဝႆႉၸပ်းလူတ်ႉၸပ်းၵႃးၵေႃႈလႆႈၼႃႇ။ ၼႂ်းၵႃးပေႃႈသြႃႇၼႆႉ ပေႃႈသြႃႇဝႆႉတႃႇသေႇ။ မိူဝ်ႈၵူႈပွၵ်ႈၼႆႉ ပေႃးၵႂႃႇၶဝ်ႈၵႃးၼႆႉ ငဝ်ၼွၼ်းၼႃႇ။ ၵမ်းၼႆႉ ဢဝ်ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်း ၵႂႃႇတမ်းဝႆႉႁႂ်ႈသူၼႆႉ တူဝ်လဵဝ်ၼႆႉ ငဝ်ၼွၼ်းဢႃႈ ၶႅမ်ႉၼႃႇ။ ဢဝ်ဝႆႉၼႂ်းၵႃးႁႂ်ႈၵေႃႈလီ၊ ဢဝ်ဝႆႉၼႂ်းႁိူၼ်းႁဝ်းၵေႃႈ ပေႃးႁဝ်းဝႆႉၼႂ်းႁိူၼ်းႁဝ်းၵေႃႈ ပိူၼ်ႈႁဵတ်းပယေႃးၵသႂ်ႇႁဝ်းၼႆႉ ဢမ်ႇတိူဝ်ႉႁဝ်းဢႃႈ။ ပိူၼ်ႈပွႆႇဢတၢတ်ႈဢမွင်းဝႃႈ ဢွၵ်ႇလၢၼ်ႉသြႃႇၸိူင်ႉၼႆတႄႉ မူတ်းလူး ၶဝ်ၵႃႈတၼိုင်ႈႁဵတ်းဢႃႈ မၼ်းဢမ်ႇတိူဝ်ႉႁဝ်းလႆႈဢႃႈၼႃႇ။ ႁဵတ်းၼမ်ႉမၼ်းသဵင်ႈပဵၼ်ပုင်းဢႃႈ ၶီႈၽိုင်ႈသဵင်ႈပဵၼ်တိုၵ်းၵေႃႈ ဢမ်ႇတိူဝ်ႉႁဝ်းလႆႈဢႃႈ။ ပေႃးဝႃႈႁဝ်းမီးၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၼႆႉၼႃႇ လီၼႃႇ။ ၽႂ်လႂ်သွင်ႇဝႆႉၵေႃႈ ၵေႃႉၼၼ်ႉလွတ်ႈၽေးၼႃႇ။ ဢမၶၢမ်ႇဢႃႈ ဢမၶၢမ်ႇ ဢမၶၢမ်ႇ ၵႂၢမ်းမၢၼ်ႈဝႃႈ ဢမၶၢမ်ႇ ၵႂၢမ်းတႆးဝႃႈ လပ်ႉလွင်းၼႃႇ လပ်ႉလွင်း လပ်ႉလွင်း ၵႂၢမ်းတႆးဝႃႈၼၼ်ၸႃႉ လပ်ႉလွင်းၼႆၼႃႇ လပ်ႉလွင်းႁႃႉၼႃႇ လပ်ႉလွင်း ဢိူဝ်ႈ ၼၼ်ႉၼႃႇ။ ၵႂၢမ်းမၢၼ်ႈဝႃႈ ဢမၶၢမ်ႇႁႃႉ ဢမၶၢမ်ႇ ဢိူဝ်ႈ ၼႃႇ။ ပေႃးမီးဝႆႉ သွင်ႇဝႆႉၸပ်းတူဝ်ၼႆႉ ႁွႆႈၶေႃးဝႆႉၵေႃႈ လွတ်ႈၽေးလီၼႃႇ။ ပိူၼ်ႈႁဵတ်းသင်ၵေႃႈ ဢမ်ႇတိူဝ်ႉႁဝ်းလႆႈ။ ၵႂႃႇထိူၼ်ႇၵႂႃႇၶိူဝ်းၵေႃႈ ၽီၵေႃႈဢမ်ႇလွၵ်ႇ ၽဵတ်ႇၵေႃႈဢမ်ႇလွၵ်ႇ ၽိူဝ်ႉၵေႃႈဢမ်ႇလွၵ်ႇ ၵႂႃႇၼွၼ်းထိူၼ်ႇၼွၼ်းၶိူဝ်း ၵႂႃႇႁႃပူႁႃပႃ ၵႂႃႇႁႃၽၵ်းၼႂ်းလွႆၵေႃႈ ပႃးၵႂႃႇၸပ်းတူဝ်ၼႃႇ ႁွႆႈၶေႃးဝႆႉ ၽဵတ်ႇဢမ်ႇလွၵ်ႇ ၽီဢမ်ႇလွၵ်ႇ ၽိူဝ်ႉဢမ်ႇလွၵ်ႇ ဢမ်ႇလႆႈၵူဝ် ၼွၼ်းတီႈလႂ်ၵေႃႈလႆႈ။ ၵူၼ်းႁဵတ်းႁႆႈႁဵတ်းသူၼ်ၵေႃႈ ႁဵတ်းသူၼ်ၽီဢမ်ႇလွၵ်ႇ တႅပ်းတူၼ်ႈမႆႉယႂ်ႇၵေႃႈ ၽီထိူၼ်ႇၽီတူၼ်ႈမႆႉၵေႃႈပၢႆႈ ၼႃႇ ႁွႆႈၸပ်းတူဝ်ဝႆႉ။ ၵူၼ်းႁဵတ်းတၢင်းၵႃႉတၢင်းၶၢႆၵေႃႈ သိုဝ်ႉလႆႈၶၢႆမျၢတ်ႈ ၵႃႉဢွင်ႇၶၢႆမၢၼ်ၼၼ်ႉၼႃႇ။ လုၵ်ႈဢွၼ်ႇၵိူတ်ႇမႂ်ႇ ပေႃႈမႄႈမီးလုၵ်ႈမီးလၢင်းၵေႃႈ ဢဝ်ဝႆႉတီႈဢူႈလုၵ်ႈဢွၼ်ႇၼႃႇ လုၵ်ႈဢွၼ်ႇၼွၼ်းလပ်းလီၼႃႇ ၼွၼ်းဢမ်ႇႁွင်ႉဢမ်ႇႁႆႈၼႃႇ။ ပေႃႈမႄႈၵေႃႈလႆႈလပ်းလီ ပေႃးလုၵ်ႈဢွၼ်ႇလပ်းလီၵေႃႈၼႃႇ။ ပေႃႈသြႃႇၵေႃႈမီးလုၵ်ႈၼမ် ၼႄပၼ်ဢိတ်းၼိုင်ႈၶႃႈ။ ဢေႃႈ လႆႈၶႃႈ လႆႈၶႃႈ။ ဢၼ်ၼႆႉၶႃႈ ဢၼ်ၼႆႉၶႃႈ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၶႃႈ ၼႆႉ ၼႆႉပဵၼ်ၸၢတ်ႈၵဝ်ႇၶႃႈၼႆႉ ၸၢတ်ႈၵဝ်ႇ တူၺ်းလီလီၶႃႈ ၸၢတ်ႈၵဝ်ႇၶႃႈၼႆႉ။ ပေႃး ပေႃးဝႃႈတီႈၵျွင်းသႆးမုၼ်းမိူင်းႁဝ်းၶႃႈၼႆႉ တီႈၵျွင်းႁဝ်းၶႃႈၼႆႉ ပဵၼ်ၸၢတ်ႈၵဝ်ႇၶႃႈ။ ဢၼ်ၼႆႉ ၸဝ်ႈသြႃႇဝႃႈ ဢူဝ်း ပေႃးၼပ်ႉပီ ပီပဵၼ်ၵႃႈႁိုဝ် ၼႆဝႃႈ ပိူၼ်ႈႁဵတ်းဝႆႉႁိုင်ၼႃႇ ၼႃႇ မီးပူႇၸႃႇယူႇလိူၺ်ႈလိူၺ်ႈ ပႆႇၸႂ်ႈငၢႆႈငၢႆႈၵေႃႈ ၼႃႇ မီးပူႇၸႃႇယူႇ လၢႆရွႆႉပီဢႃႇဝႃႈ။ ၼႆႉ ၸၢတ်ႈၵဝ်ႇၶႃႈၼႆႉ မၼ်းၸိုဝ်ႈၸၢတ်ႈမႂ်ႇ။ ပေႃးၸၢတ်ႈမႂ်ႇတႄႉ တွင်းပဵၼ်ထႅင်ႈမဵဝ်းၶႃႈ။ ဢၼ်ၼႆႉပဵၼ်ၸၢတ်ႈၵဝ်ႇၶႃႈၼႆႉ ၼႆၶႃႈ။ ၼႆႉသမ်ႉဢၼ်လဵၵ်ႉၶႃႈ။ ၼႆႉသမ်ႉဢၼ်လဵၵ်ႉၶႃႈ။ ဢၼ်လဵၵ်ႉၼႆႉ ႁွႆႈၶေႃးၶႃႈၼႆႉ။ သႂ်ႇသၢႆႁွႆႈၶေႃးၶႃႈၼႆႉ ၼႆႉ ဢၼ်ၼႆႉ သႂ်ႇသၢႆႁွႆႈၶေႃးၶႃႈ။ ဢၼ်ၼႆႉပဵၼ် သႂ်ႇသၢႆႁွႆႈၶေႃးၶႃႈ။ ပဵၼ်သီငိုၼ်း သီၶၢဝ်ၶႃႈ သီၶၢဝ်။ ဢၼ်ၼႆႉသမ်ႉပဵၼ်သီထွင်း သီၶမ်းၼႃႇ။ ဢၼ်ၼႆႉပဵၼ်သီလိူင်ၶႃႈ သီလိူင် သီလိူင် သီၶမ်းၶႃႈ။ ယဝ်ႉၵေႃႈ ဢၼ်ၸုပ်ႉၼမ်ႉၶမ်းၵေႃႈမီး ၼႄႇ ၸုပ်ႉၼမ်ႉၶမ်းဝႆႉ။ ဢၼ်ၼႆႉ ၸုပ်ႉၼမ်ႉၶမ်းၶႃႈၼႆႉ။ ၽႂ်ၶႂ်ႈလႆႈၵေႃႈ သင်ႇမႃးၶႃႈၼႃႇ။ သူင်ႇပႆသၼီးပၼ်ၼႃႇ။ မိူဝ်ႈၵႆႈသူင်ႇပၼ်ၼႃႇ ပေႃးသြႃႇ ၵဵပ်းငိုၼ်းပၢႆတၢင်းၵေႃႈလႆႈၶႃႈ လႆႈဢေႃႈ ၵဵပ်းငိုၼ်းပၢႆတၢင်းၵေႃႈလႆႈၶႃႈ။ ပေႃးသြႃႇသူင်ႇၵႂႃႇ ရယွင်းၼေႃႈ သၢမ်သူႇ သူင်ႇမိူင်းမႄႈႁွင်ႈသွၼ် မႄႈႁွင်ႈသွၼ်ၼႆႉ တင်းမူတ်းၼႆႉ ၸဵတ်းသူႇၼႃႇ ၸဵတ်းသူႇ။ ဢၼ်သင်ႇမႃး ဢၼ်ၶဝ်ယူႇၵျွၵ်ႉမႄးၼၼ်ႉၵေႃႈ သူင်ႇမိူဝ်းၵႂႃႇယဝ်ႉၼႃႇ သူင်ႇမိူဝ်းၵႂႃႇယဝ်ႉ မိူဝ်ႈလဵဝ်ၼႆႉ တေထိုင်ယဝ်ႉၵႂႃႇၼႃႇ။ ဢၼ်ယူႇၵျွၵ်ႉမႄးၵေႃႈ သင်ႇမႃးၶႃႈ။ ဢၼ်ႁွႆႈၶေႃးၵေႃႈမီး မီးၶႃႈ ႁွႆႈၶေႃးၵေႃႈမီး။ ႁွႆႈဢဝ်လူၺ်းၶႃႈ ၵႃႉၶၢႆလမ်ႉလူၺ်းၶႃႈ ၵႃႉၶၢႆဢဝ်လမ်ႉလူၺ်း ၵူၼ်းထႆးဝႃႈလမ်ႉလူၺ်းၼေႃႈ။ ပေႃးတႆးႁဝ်းဝႃႈ မၢၵ်ႈမီးၼႃႇ ပဵၼ်ၽၢႆႇပၢႆးမၢၵ်ႈမီး မီးငိုၼ်းမီးၶမ်း ၵိၼ်ဢမ်ႇသဵင်ႈ ၸႂ်ႉဢမ်ႇသဵင်ႈၼႃႇ ၵိၼ်ဢမ်ႇသဵင်ႈ ၸႂ်ႉဢမ်ႇသဵင်ႈ။ ပဵၼ်ၶုၼ်ႁေႃၶမ်း ယူႇတီႈမိူင်းၸၼ်ႉၼိပ်ႉပၢၼ်ႇ ၸၼ်ႉထီႉသီႇ ၸတုမႁႃႇရႃႇၸိၵႃႇ။ ဢၼ်လဵၵ်ႉၵေႃႈမီး ဢၼ်ယႂ်ႇၵေႃႈမီး ၼႃႇ ၶႂ်ႈလႆႈဢၼ်လဵၵ်ႉၵေႃႈလႆႈ ဢၼ်ယႂ်ႇၵေႃႈလႆႈ။ ႁွႆႈၸပ်းတူဝ်တသေႇၼႃႇ။ ၶႂ်ႈလႆႈၶႃႈဢေႃႈ ၶႂ်ႈလႆႈၵေႃႈ ဢၼ်တၵ်ႉမႃးၼႃႇ တၵ်ႉမႃးတီႈပိူဝ်းထူဝ်းပေႃႈသြႃႇၼၼ်ႉၼႃႇ ထၢမ်မႃးၼႂ်းလၢႆး ယဝ်ႉၵေႃႈ သူင်ႇတီႈယူႇမႃးၼႃႇ တေသူင်ႇပၼ်။ ၵႂၢမ်းဝႆႉၵေႃႈ တေပၼ်ပႃးၵမ်းလဵဝ်ၼႃႇ ၵႂၢမ်းဝႆႉၵေႃႈ လႆႈပႃးၶႃႈ ၵႂၢမ်းဝႆႉၵေႃႈ လႆႈပႃးၵမ်းလဵဝ်ၶႃႈ။ ၵႃႇထႃႇၵႂၢမ်းဝႆႉ လႆႈပႃးၵူႈၵေႃႉၼႃႇ ၼႃႇ။ ဢၼ်ၼႆႉတႄႉ ပေႃးသိုဝ်ႉတီႈပေႃႈသြႃႇလႆႈ လႆႈပႃးၵႂၢမ်းဝႆႉ ပပ်ႉၵႂၢမ်းဝႆႉၵေႃႈ လႆႈၵမ်းလဵဝ်ၶႃႈ။ ၵူၼ်းဝၼ်းၸၼ်ၸင်ႇလႆႈ လႆႈၶႃႈဢေႃႈ။ ၵူၼ်းဝၼ်းၸၼ်ၵေႃႈလႆႈ ၵူၼ်းဝၼ်းတိတ်ႉၵေႃႈလႆႈ ၵူၼ်းဝၼ်းဢင်းၵၢၼ်းၵေႃႈလႆႈ ၵူၼ်းဝၼ်းပုတ်ႉၵေႃႈလႆႈ ၵူၼ်းဝၼ်းၽတ်းၵေႃႈလႆႈ ၵူၼ်းဝၼ်းသုၵ်းၵေႃႈလႆႈ ၵူၼ်းဝၼ်းသဝ်ၵေႃႈလႆႈ ၵူၼ်းၵိူတ်ႇဝၼ်းလႃးႁူၵေႃႈလႆႈ ဢမ်ႇတွင်းလုၵ်ႈဝၼ်းၵေႃႈလႆႈၼႃႇ။ ဢၼ်ႁွႆႈၸပ်းၶေႃးတသေႇၼႆႉ မိူၼ်ပေႃႈသြႃႇၼႆႉ ႁွႆႈၸပ်းၶေႃးတသေႇၼႆႉ ပေႃးႁွႆႈၸပ်းၶေႃးတသေႇၼႆႉ ႁွႆႈၸပ်းၶေႃးတသေႇၼႆႉ ႁဝ်း ပေႃးၼွၼ်းၼႆႉ ႁဝ်းၵေႃႈၵွင်ႉဝႆႉၵႃႈ ပေႃးၼွၼ်းၼႆႉ ပူတ်းႁႂ်ႈၵွင်ႉဝႆႉ ပေႃးၼွၼ်းတိုၼ်ႇမႃးၵေႃႈ သုပ်းၵေႃႈႁူဝ်ႁဝ်းၶႃႈၼႃႇ ၵႂႃႇႁဵတ်းၵၢၼ်ၵေႃႈႁွႆႈ ၵႂႃႇလႄႇၵေႃႈႁွႆႈၼႃႇ။ လႆႈၶွင်လီဢေႃႈ ပေႃႈမႄႈပီႈၼွင်ႉၶဝ် လႆႈၶွင်လီ။ ပေႃးဝႃႈ ပေႃးသူၸဝ်ႈလွတ်ႈၵႃႇထႃႇမၼ်း ၵူႈဝၼ်းၵူႈဝၼ်းၼႆႉ ႁၼ်ၽွၼ်းလီဢေႃႈ။ ဢၼ် ပေႃးဝႃႈ ယူႇတီႈၼႂ်းမိူင်းထႆးၼႆႉၵေႃႈ ပေႃးတၼ်းတၼ်းၵေႃႈ ၵႂႃႇဝႆႈ ၵႂႃႇဝႆႈတီႈၵျွင်း ၸွမ်းၵျွင်းၼႆႉ ပိူၼ်ႈႁဵတ်းဝႆႉ ၵူႈၵျွင်း ၵူႈၵျွင်းၼၼ်ႉၼႃႇ ၼႃႇ။ ပေႃးဝႃႈ ႁဝ်းၶုၵ်းၸႂ်လႆႈဝႆႈၶဝ်ၼႆႉၼႃႇ ၶဝ်ၵေႃႈတေဝႃႈ ႁဝ်းပဵၼ်ၵူၼ်းႁူႉၵုင်ႇၵျေးၸူး ၶဝ်ၵေႃႈတေၸွႆႈႁဝ်း။ ဢၼ် မၼ်းမိူၼ်ၸိူင်ႉႁဝ်းၵႂႃႇၸူးမုၼ်ၸဝ်ႈၼၼ်ႉၼႃႇ၊ ႁဝ်းၵႂႃႇၸူးမုၼ်ၸဝ်ႈၼႆႉ မုၼ်ၸဝ်ႈၼႆႉ ပေႃးႁဝ်းၵႂႃႇဝႆႈၶဝ်ၼႆႉ ၶဝ်တေထၢမ်ဝႃႈ လူဝ်ႇသင်ၼႆၸႃႉ။ ပေႃးႁဝ်းၶိုၼ်ႈၵျွင်းၵႂႃႇ ႁဝ်းၵႂႃႇၶုပ်းဝႆႈ ၶဝ်တေထၢမ်ဝႃႈ လူဝ်ႇသင်ၼႆ ႁဝ်းၵေႃႈလၢတ်ႈဝႃႈ လူဝ်ႇၸိူင်ႉၼႆၸိူင်ႉၼႆၶႃႈဢေႃႈၼႆ ႁဝ်းလၢတ်ႈတၢင်းလူဝ်ႇႁဝ်းႁေ ႁဝ်းၵေႃႈမႃးၶိုၼ်းႁေ မုၼ်ၸဝ်ႈၶဝ်ၵေႃႈၸွႆႈႁဝ်းၼႃႇ။ မုၼ်ၸဝ်ႈၶဝ်ၼႆႉ ၶဝ်မီးၵၢမ်ႇယႂ်ႇမုၼ်သုင် ပႃႇရမီႇယႂ်ႇ မီးၽုင်းတၼ်းၶူဝ်းယႂ်ႇ။ မၢင်ပွၵ်ႈႁဝ်းၵေႃႈဝႃႈ ဢိူဝ်ႈ ၸဝ်ႈသြႃႇ ၶႃႈၶႂ်ႈလႆႈတဵၼ်းၵျူဝ်ႇႁႂ်ႈတူၼ်ႈၼေႃႈ၊ ၶႃႈၶႂ်ႈလႆႈတဵၼ်းၵျူဝ်ႇ ႁႂ်ႈၵျူဝ်ႇလီၶႃႈဢေႃႈၼႆ ၶဝ်ၸဝ်ႈၵေႃႈႁဵတ်းပၼ်ႁဝ်း။ မၢင်ပွၵ်ႈႁဝ်းၵႃႉၶၢႆ 2-3 ဝၼ်း ဢမ်ႇလႆႈငိုၼ်းၶႃႈ ပေႃႈသြႃႇ၊ 2-3 ဝၼ်းလႆႈငိုၼ်း ဢမ်ႇလႆႈၶႃႈ ၸဝ်ႈသြႃႇ၊ ယွၼ်းၸဝ်ႈသြႃႇႁဝ်းႁဵတ်းပၼ်တဵၼ်းႁႂ်ႈတူၼ်ႈလူးၼႆ။ ပေႃးဝႃႈမုၼ်ၸဝ်ႈၼႆႉ ၶဝ်ပႃႇရမီႇယႂ်ႇ ၽုင်းတၼ်းၶူဝ်းယႂ်ႇ သိၼ်ၶဝ်ၵေႃႈမီး 227 ၶေႃႈ 227 ၶေႃႈဝႃႈ သိၼ်ၶဝ်ၵေႃႈယႂ်ႇ ၽုင်းတၼ်းၶူဝ်းၶဝ်ၵေႃႈယႂ်ႇ ပႃႇရမီႇၶဝ်ၵေႃႈယႂ်ႇ။ ႁဝ်းၵေႃႈယွၼ်းဝႃႈ ၸဝ်ႈသြႃႇႁဵတ်းပၼ်တဵၼ်းလၢပ်ႈႁႂ်ႈတူၼ်ႈလူး ယွၼ်းၼႃႇ ပိူၼ်ႈၵေႃႈႁဵတ်းပၼ်ႁဝ်းႁေ ႁဝ်းၵေႃႈၶႂ်ႈလူႇၵႃႈၵေႃႈလူႇၼႃႇ ၶႂ်ႈလူႇႁႂ်ႈ 20 ဝၢတ်ႇၵေႃႈလႆႈ ၶႂ်ႈလူႇႁႂ်ႈ 100 ၵေႃႈလႆႈၼႃႇ ပေႃးလႆႈႁဝ်းၵေႃႈမႃးႁိူၼ်းႁေ မိူၼ်ၼၼ်ဢေႃႈ။ ၸဝ်ႈပႃႈငိုၼ်း ၸဝ်ႈပႃႈၶမ်းၼႆႉၵေႃႈ ႁဝ်းၵေႃႈလူႇလွတ်ႈၵႃႇထႃႇၸဝ်ႈၵူႈဝၼ်းဢေႃႈ ယဝ်ႉၵေႃႈယွၼ်းသူးၵူႈဝၼ်းဢေႃႈ ၶႂ်ႈလႅင်းၵေႃႈၼႃႇ တီႈၵုင်းထဵပ်ႈၼႆႉ ပေႃးသြႃႇတေလၢတ်ႈၼႄသူလၢႆးမၼ်းၼႃႇ မၼ်းမီးတီႈၵုင်းထဵပ်ႈၼႆႉ ပိူၼ်ႈႁေႃႈလူတ်ႉၵိၼ်ၸၢင်ႈမိူဝ်ႈၶိုၼ်းၼႆႉ ပိူၼ်ႈႁွင်ႉဝႃႈ လူတ်ႉႁပ်ႉၸၢင်ႈၼႆႉၼေႃႈ ၵႂၢမ်းထႆးၼႆႉၼေႃႈ လူတ်ႉၵိၼ်ၸၢင်ႈမိူဝ်ႈၶိုၼ်းၼႃႇ လိုၵ်ႉၼႃႇဝႃႈ မၼ်းလိုၵ်ႉၼႃႇ လိုၵ်ႉလိုၵ်ႉဢႃႉ မၼ်းမိူဝ်းႁိူၼ်းဝႃႈ မၼ်းဝႃႈ ဢိူဝ်ႈ မိူဝ်ႈၼႆႉတႄႉ ငိုၼ်းၵေႃႈဢမ်ႇလႆႈ တေႃႈတေလႆႈၵႃႈၼမ်ႉမၼ်းၵူၺ်း ႁႃလဵင်ႉၸႂ်ၼႆႉ တုၵ်ႉၶၼႃႇ ၼႆဝူၼ်ႉၸိူင်ႉၼႆဝႃႈ။ ၵမ်းၼႆႉ မၼ်းလိုၵ်ႉၼႃႇ မၼ်းၵေႃႈ ၵႂႃႇလၢတ်ႈ ၸဝ်ႈပႃႈငိုၼ်း ၸဝ်ႈပႃႈၶမ်းၼႆႉ ၵႂႃႇလွတ်ႈၼမ်ႉပုတ်ႉထသ သၢမ်ၵမ်းႁေ ၵႂႃႇလွတ်ႈၵႃႇထႃႇၸဝ်ႈႁေၵေႃႈ လၢတ်ႈဝႃႈ ဢိူဝ်ႈ ၸဝ်ႈပၼ်ၶႃႈပွၵ်ႈထီႇ ၵႃႈႁိုဝ်ၵေႃႈလႆႈ ၶႃႈၶႂ်ႈပွၵ်ႈထီႇဢိူဝ်ႈ မိူဝ်ႈၽုၵ်ႈၼႆႉ ဝၼ်းထီႉ 16 လိူၼ်ထီႉ 2 ပီ 2565 ၼႆႉ လၢတ်ႈ ၽေႃး သွင်ႁေ လၢတ်ႈလိူၼ်ပီဝၼ်းႁေ ႁေၵေႃႈ မၼ်းၵေႃႈဢမ်ႇႁူႉဝႃႈတေလႆႈတႄႉဢႃႈ မၼ်းဢမ်ႇႁူႉ မၼ်းယၢမ်ႈႁေပွၵ်ႈၼၼ်ႉၵႃႈ မၼ်းယၢမ်ႈႁေပွၵ်ႈ မၼ်းၵေႃႈလၢတ်ႈလီယွၼ်းၵႂႃႇၼၼ်ႉၼႃႇ တေလႆႈတႄႉ ဢမ်ႇလႆႈတႄႉ မၼ်းၵေႃႈဢမ်ႇႁူႉဢႃႈ ၵေႃႈဢမ်ႇၸၢင်ႈယွၼ်းသင် ၵေႃႈၵႂႃႇဝႆႈႁေ ၵေႃႈယွၼ်းၼၼ်ႉ ယွၼ်းပွၵ်ႈထီႇဝႃႈၼႆ။ ႁိူဝ်ႈ ၵမ်းၼႆႉ မၼ်းၵေႃႈမိူဝ်းႁွတ်ႈႁိူၼ်းၼေႃႈ ၵေႃႈမိူဝ်းဢၢပ်ႇၼမ်ႉၵိၼ်ၶဝ်ႈႁေၵေႃႈၼွၼ်းဝႃႈ ဢၢပ်ႇၼမ်ႉၵိၼ်ၶဝ်ႈႁေၵေႃႈၼွၼ်း။ မိူဝ်ႈၽုၵ်ႈမႃးၵေႃႈ ၵႂႃႇႁဵတ်းလူတ်ႉ ၵႃးႁပ်ႉၸၢင်ႈထႅင်ႈ ၵႂႃႇႁပ်ႉၸၢင်ႈတေႃႉၵူၼ်းထႅင်ႈ။ သမ်ႉမီးၵူၼ်းဢဝ်ဝႂ်ထီႇၼႆႉဝႃႈ ႁိူဝ်ႈ သိုဝ်ႉလႄႈ သိုဝ်ႉထီႇလႄႈ။ မၼ်းၵေႃႈဝႃႈ ဢၢႆႈ ပႆႇသိုဝ်ႉ ငိုၼ်းတႃႇၸၢႆႇၵေႃႈလူဝ်ႇ တႃႇၵိၼ်ၵေႃႈလူဝ်ႇ။ ၵမ်းၼႆႉသမ်ႉ ၼင်ႈ ယႃႇသမ်ႉမီးၵူၼ်းမႃးၸၢင်ႈၵႂႃႇဝႃႈ မႃးၸၢင်ႈၵႂႃႇ သမ်ႉလႆႈငိုၼ်းဢဝ်ၵမ်းၼႆႉ။ ၵူၼ်းၵေႃႉၼၼ်ႉသမ်ႉပေႃႇမႃးထႅင်ႈဝႃႈ ႁိူဝ်ႈ သိုဝ်ႉထီႇလႄႈ ႁဝ်းမႃးၶၢႆထီႇ ဢိူဝ်ႈ သိုဝ်ႉထီႇလႄႈ။ ပေႃးၵႂၢမ်းထႆးၼႆႉဝႃႈ သိုဝ်ႉရၢင်းဝၼ်းၼႆၼႃႇၼေႃႈ၊ ပေႃးတႆးႁဝ်းၵေႃႈဝႃႈ သိုဝ်ႉထီႇလႄႈၼႆၼႃႇ။ မၼ်းၵေႃႈဝႃႈ ဢႃႈ မိူဝ်ႈၵႆႈလႆႈငိုၼ်းၼေႃႈ ၵမ်းၼႆႉတႄႉ သိုဝ်ႉတူၺ်းႁေဝႃႈၵႃႈ ထုၵ်ႇၵေႃႈယဝ်ႉ ဢမ်ႇထုၵ်ႇၵေႃႈယဝ်ႉ ၵဝ်ၵေႃႈလႆႈၵႂႃႇယွၼ်းသူးဝႆႉတီႈ ၸဝ်ႈပႃႈငိုၼ်း ၸဝ်ႈပႃႈၶမ်းဝႃႈ ၵဝ်ၶႂ်ႈပွၵ်ႈထီႇ ၵေႃႈလႆႈသိုဝ်ႉႁေဝႃႈၼေႃႈ။ မၼ်းၵေႃႈသိုဝ်ႉဝႂ်ႁေ သႂ်ႇထူင်ႁေဝႆႉႁေၼၼ်ႉၼႃႇ မၼ်းၵေႃႈဢမ်ႇတူၺ်းပွၵ်ႈ တေႃႇထိုင်ထီႇပေႃးဢွၵ်ႇဢႃႈ ထီႇဢွၵ်ႇမႃးၵေႃႈ မၼ်းၵေႃႈဢမ်ႇတူၺ်း။ ၵမ်းၼႆႉ မၼ်းၼမ် ပူၼ်ႉၵႂႃႇလႆႈ ဝၼ်းသွင်ဝၼ်းၼေႃႈ ပိူၼ်ႈၼမ်လၢတ်ႈဝႃႈ ဢိူဝ်ႈ ၵေႃႉၼၼ်ႉပွၵ်ႈထီႇဢိူဝ်ႈ မႃးႁဝ်းၵႂႃႇၵိၼ်ၵျေႃႇၼႆဝႃႈ။ ႁႃး ပွၵ်ႈထီႇႁႃႉၼႆဝႃႈ။ ႁေး ဢမ်ႇၵႂႃႇ ဢမ်ႇၵႂႃႇ ၵဝ်ၵေႃႈပွၵ်ႈယဝ်ႉ ပေႃးၼၼ် ၵဝ်ၵေႃႈထူဝ်းဝႆႉလူးၼႆ ဝႃႈၸိူင်ႉၼႆဝႃႈ။ မၼ်းၵေႃႈၼင်ႈလိူဝ်ၵႃးႁေ ဢဝ် ၸႅတ်ႈတူၺ်းဝႃႈ ၸႅတ်ႈတူၺ်းၼမ်ႉပၢတ်ႈထီႇ ပွင်ႇၸႅတ်ႈတူၺ်းဢႃႈ ၼႆၵေႃႈ ပေႃးမၼ်းထုၵ်ႇဢဝ်ၵေႃႈ မႃး ႁေး ႁဝ်းပွၵ်ႈထီႇဢႃႈ။ ႁဝ်းၵေႃႈပွၵ်ႈထီႇ ႁဝ်းပွၵ်ႈထီႇ ႁဝ်းမိူဝ်းႁိူၼ်းဢႃႈ ၼႆဝႃႈ။ ၵမ်းၼႆႉ မၼ်းၵေႃႈႁေႃႈၵႃးမိူဝ်းႁိူၼ်းဢႃႈ ဢမ်ႇႁပ်ႉၽႂ် ဢမ်ႇၵိၼ်ၸၢင်ႈ မိူဝ်းႁိူၼ်းဢႃႈ။ ၵမ်းၼႆႉ မေးဝႃႈ ႁေး မိူဝ်ႈၼႆႉမႃးတဵမ်ၸဝ်ႉဢႃႈ လႆႈငိုၼ်းလီၼႃႇႁႃႉ ၼႆ။ ဢဝ်လူး မိူဝ်ႈၼႆႉလႆႈ ၶႆႇၶူဝ်လင်လင်ဢိူဝ်ႈ ၵျေႃႇၼႃႇဢိူဝ်ႈ ပွၵ်ႈထီႇဝႃႈ ၼႆဝႃႈ။ မေးၵေႃႈဝႃႈ ၸႂ်ႈတႄႉႁႃႉ ၼႆ။ ၸႂ်ႈတႄႉဢိူဝ်ႈ။ ဢိူဝ်ႈ ၸွင်ႇသူလႆႈၵႂႃႇယွၼ်း တိူင်ႇၽႃႉဝၼ်းၽီတီႈလႂ်ဝႆႉႁႃႉ၊ ၸွင်ႇလႆႈၵႂႃႇဝႆႈၸဝ်ႈ ၵႂၢမ်းထႆးဝႃႈ ဝူၼ်းၼႆႉၼႃႇ၊ ၵႂၢမ်းထႆးဝႃႈ ဝူၼ်းဝႆႉၵႃႈလႂ်ႁႃႉ ၼႆ။ ၸွင်ႇလႆႈၵႂႃႇယွၼ်းၸဝ်ႈၵႃႈလႂ်ဝႆႉႁႃႉ ၼႆဝႃႈ။ ၵႃႈၼႆႉဝႃႈ ဢိူဝ်ႈ လႆႈယွၼ်းဢိူဝ်ႈ လႆႈယွၼ်းဢိူဝ်ႈ ၼႆ။ ယွၼ်းၵႃႈလႂ်ဢႃႈ ၼႆ၊ ယွၼ်းၵႃႈၼႆႉ ၵႃႈၼႆႉဢိူဝ်ႈ။ သမ်ႉလူဝ်ႇၵႂႃႇလူႇပိူၼ်ႈဢိူဝ်ႈ ပေႃးယွၼ်းဢဝ် သိုဝ်ႉမၢၵ်ႇမႆႉလႄႈ သိုဝ်ႉမၢၵ်ႇမႆႉၵႂႃႇလူႇပိူၼ်ႈၼႆ ၼႆဝႃႈ။ ၶဝ်ၵေႃႈၶိုၼ်း ပုတ်ႈၶူပ်းပုတ်ႈလဵင်း ဢၢပ်ႇၼမ်ႉ ပုတ်ႈၶူပ်းပုတ်ႈလဵင်းႁေၵေႃႈ ၵႂႃႇၶၢႆထီႇၶဝ်ၼႆ။ ပေႃးၶၢႆထီႇလႆႈငိုၼ်းယဝ်ႉၵေႃႈ သိုဝ်ႉမၢၵ်ႇမႆႉႁေ ၶိုၼ်းၵႂႃႇလူႇၸဝ်ႈပႃႈငိုၼ်း ၸဝ်ႈပႃႈၶမ်းဢႃႈ ၼႃႈ။ ဢၼ်ၼႆႉၶၢဝ်ႇ ဢၼ်ၼႆႉ မိူဝ်ႈၵူႈပွၵ်ႈၼႆႉ ပိူၼ်ႈလူင်းသတၢင်းၸႃႇႁေၵွၼ်ႇၼႃႈ။ သတၢင်းၸႃႇမိူင်းထႆးၼႆႉ ပိူၼ်ႈလူင်းၵၼ်ၼႂ်းသတၢင်းၸႃႇၼႆႉ ပေႃးတူဝ်ဝၢၼ်ႈတူဝ်မိူင်းဢႃႈ ၶၢဝ်ႇၼႆႉၼႃႈ။ ၵွပ်ႈပိူဝ်ႈဝႃႈ မၼ်းဢမ်ႇၸႂ်ႈဝႃႈ တင်ႈဢူၵ်းတင်ႈၸႂ်ႁေ ၵႂႃႇယွၼ်းၵေႃႈ မၼ်းဢမ်ႇၸႂ်ႈဢႃႈ။ မၼ်းၵေႃႈ မၼ်းတေမိူဝ်းႁိူၼ်းဢႃႈ မၼ်း သဵၼ်ႈၸႃႉႁၢင်ႈၵေႃႈ ဢမ်ႇပွင်ႇၼၼ်ႉၵႃႈ ပေႃးၵႂၢမ်းတႆးၵေႃႈၼႃႈ သဵၼ်ႈၸႃႉႁၢင်ႈၵေႃႈ ဢမ်ႇပွင်ႇၼၼ်ႉၼႃႈ၊ သဵၼ်ႈၸႃႉႁၢင်ႈလႂ်ၵေႃႈ ဢမ်ႇမႃးလႂ်ၼၼ်ႉၵႃႈ ၼႃႈ။ ပေႃးၵႂၢမ်းတႆးၵေႃႈ ဝႃႈၼၼ်ၼႃႈ၊ ပေႃးၵႂၢမ်းထႆးၼႆႉ ၶဝ်ဝႃႈ မိူၼ်ၼင်ႇ မူတ်းၸႂ်သဵင်ႈဝၢင်းၼၼ်ႉၼႃႈ၊ သဵၼ်ႈၸႃႉႁၢင်ႈၵေႃႈ ဢမ်ႇမႃးလႂ် သဵၼ်ႈၸႃႉႁၢင်ႈၵေႃႈ ဢမ်ႇပွင်ႇလႂ်ၼၼ်ႉၼႃႈ၊ ၵႂႃႇၶုပ်းဝႆႈ ၸဝ်ႈပႃႈငိုၼ်း ၸဝ်ႈပႃႈၶမ်းႁေၼၼ်ႉၼႃႈ ၼႃႈ၊ ထၢမ်လႆႈတႄႉၼၼ်ႉၼႃႈ။ ဢိူဝ်ႈ ၼႃႈ ၸဝ်ႈပႃႈငိုၼ်း ၸဝ်ႈပႃႈၶမ်းၼႆႉ ဝႃႈယွၼ်းလွင်ႈသင်ၼႃႈ၊ ယွၼ်းလွင်ႈသင်ၵေႃႈ ၸွႆႈလႆႈၼႃႈ။ မၢင်ၵေႃႉၵေႃႈ ယုမ်ႇလီ ၵေႃႈၵႂႃႇလၢတ်ႈဝႃႈ ဢိူဝ်ႈ ၸဝ်ႈႁဝ်းၶႃႈ ၶႃႈႁဝ်းယုမ်ႇလီဢိူဝ်ႈ၊ ဢၼ်ပေႃးၶႃႈယူႇလီၵိၼ်ဝၢၼ်ယဝ်ႉ ၶႃႈတေၵႂႃႇသိုဝ်ႉၽြႃးၵဝ်ႈၼိဝ်ႉ ႁေမိူဝ်းလူႇၵႃႈၵျွင်းၶႃႈဢိူဝ်ႈ။ ၵူၺ်းၵႃႈ တေႃႈလဵဝ်ၼႆႉ ၶႃႈယွၼ်းႁႂ်ႈၸဝ်ႈယူတ်းယႃပၼ်ၶႃႈ၊ ႁႂ်ႈၶႃႈယူႇလီၵိၼ်ဝၢၼ်သေၵမ်းၶႃႈ။ ပေႃးယဝ်ႉၵႂႃႇ ၶႃႈႁၢႆလီယဝ်ႉ ၶႃႈတေမိူဝ်းသိုဝ်ႉၽြႃးၵဝ်ႈၼိဝ်ႉ ႁေမိူဝ်းလူႇတီႈၵျွင်း မိူဝ်းလူႇမိူဝ်းတၢၼ်းပၼ်ၸဝ်ႈႁဝ်းဢိူဝ်ႈ၊ မိူဝ်းတွပ်ႇၵုင်ႇၵျေးၸူးၸဝ်ႈႁဝ်း၊ ၶႃႈတေလူႇတၢၼ်းပၼ်ၽြႃး သူႇၼိုင်ႈဢိူဝ်ႈ၊ တၢင်းယႂ်ႇၵဝ်ႈၼိဝ်ႉဢိူဝ်ႈၼႆ။ ပေႃးၵူၼ်းထႆးၼႆႉ ဝႃႈၵဝ်ႈၼႆႉ ၶႅမ်ႉႁႂ်ႈပိူၼ်ႈၼၼ်ႉၼႃႇၼေႃႈ။ ၵႂႃႇဝႃႈၸိူင်ႉၼႆၵေႃႈ မီးၵူၼ်းႁၢႆၼမ်ၶႃႈဢိူဝ်ႈ ၼႆၵေႃႈ။ ၵူၺ်းၵႃႈ ပေႃးႁၢႆယဝ်ႉၼႆလႄႈ ၵႂႃႇလူႇပၼ်တႄႉၶႃႈဢိူဝ်ႈ ၼႆၵေႃႈၼႃႇ။ ၽြႃးၼႆႉ တၢင်းယႂ်ႇၵဝ်ႈၼိဝ်ႉဢႃႈၼႃႇ။ ပေႃးဝႃႈပဵၼ်ယေႃးၵႃႇၼႃႇ၊ ပေႃးပဵၼ်ယေႃးၵႃႇ ႁေလႄႈ ၵႂႃႇယွၼ်းၸဝ်ႈႁဝ်းဝႃႈ ႁႂ်ႈယေႃးၵႃႇၶႃႈႁၢႆသေၵမ်းၶႃႈ။ ပေႃးဝႃႈယေႃးၵႃႇၶႃႈႁၢႆလီယဝ်ႉ ၶႃႈတေမိူဝ်းသိုဝ်ႉၽြႃးၵဝ်ႈၼိဝ်ႉၼႃႇ၊ ၽြႃးတွင်းၼႆႉၼႃႇ၊ မိူဝ်းလူႇမိူဝ်းတၢၼ်းပၼ်တီႈၵျွင်းဢိူဝ်ႈ၊ လူႇပၼ်ၸဝ်ႈႁဝ်းဢိူဝ်ႈ၊ ယၢတ်ႇၼမ်ႉပၼ်ၸဝ်ႈႁဝ်းဢိူဝ်ႈၼႆ။ ၸိူင်ႉၼႆၵေႃႈ သမ်ႉမီးၵူၼ်း ဢၼ်ၵႂႃႇယွၼ်းႁေလႄႈ သမ်ႉႁၢႆတႄႉၼႃႇ၊ ႁၢႆတႄႉၵေႃႈ သမ်ႉလႆႈၵႂႃႇသိုဝ်ႉတႄႉဢိူဝ်ႈ။ ၽြႃးၼႆႉ တၢင်းသုင် တၢင်းယႂ်ႇ ၵဝ်ႈၼိဝ်ႉၼႆဝႃႈ၊ ၵဝ်ႈၼိဝ်ႉ။ ပေႃးမိူင်းထႆးၼႆႉ ပေႃးဝႃႈ ၵဝ်ႈၼိဝ်ႉၼႆႉ ပဵၼ်တူဝ်ၼပ်ႉ ဢၼ်ပဵၼ် ဢၼ်လီလိူဝ်ပိူၼ်ႈၼႃႇ၊ မင်ႇၵလႃႇလီ မင်ႇၵလႃႇပႅတ်ႈလိူဝ်ပိူၼ်ႈၼႃႇ။ ပေႃးပဵၼ်တူဝ်ၵဝ်ႈၼႆႉ ၶဝ်ဝႃႈ ၽြႃးပုတ်ႉထၸိၼရၢတ်ႈၼႆဝႃႈ ၸိုဝ်ႈ။ ပေႃးပဵၼ်ၵဝ်ႈၼိဝ်ႉၼႆႉၼႃႇ ၵျႃႉလိူဝ်ပိူၼ်ႈ ၶႅမ်ႉလိူဝ်ပိူၼ်ႈၼႃႇ၊ ၶဝ်ၵေႃႈၵျိူၵ်ႈလိူဝ်ပိူၼ်ႈဢႃႈ၊ ၶဝ်ဝၢင်းလီလိူဝ်ပိူၼ်ႈၼႃႇၶႃႈ။ ၽြႃးပုတ်ႉထၸိၼရၢတ်ႈ ယဝ်ႉၵေႃႈ ၽြႃးၵဝ်ႈၼိဝ်ႉၼႆဝႃႈၼႃႇ။ ၼႆၵေႃႈ ပေႃႈမႄႈပီႈၼွင်ႉၶဝ် ႁူႉဝႆႉဝႃႈ ပေႃးၽႂ်ယုမ်ႇလီ ပဵၼ်ယေႃးၵႃႇဝႆႉ ၶႂ်ႈႁႂ်ႈႁၢႆ ၼႆၵေႃႈ တႆႈတဵၼ်းႁွမ် 16 တူၼ်ႈ ဝႆႈၸဝ်ႈၼႃႇ။ ပေႃးဝႆႈယဝ်ႉၵေႃႈ လၢတ်ႈဝႃႈ ပေႃးၶႃႈႁၢႆယဝ်ႉ ၶႃႈတေသိုဝ်ႉၽြႃး ပုတ်ႉထၸိၼရၢတ်ႈ ၵဝ်ႈၼိဝ်ႉၼႃႇ ႁေဢဝ်မိူဝ်းလူႇတီႈၵျွင်း ႁေယၢတ်ႇၼမ်ႉပၼ်ၸဝ်ႈႁဝ်းဢိူဝ်ႈ ၼႆဝႃႈၼၼ်ၼႃႇ။ လူဝ်ႇၵႂႃႇထၢမ်တူၺ်းတၢင်း ၵမ်ႈၽွင်ႈၵူမ်ႈပေႉၵၢင်လႄႈ ပေႃးသမ်ႉၵေႃႈဢမ်ႇႁူႉဝႃႈ ၵၢင်ၵႃႈႁိုဝ်ၼႃႇ ၵဝ်ႈၼိဝ်ႉၼႆႉၼႃႇ။ လူဝ်ႇၵႂႃႇထၢမ်တူၺ်းတၢင်းၶဝ်ဢိူဝ်ႈ။ ပေႃးလၢတ်ႈလီဝႃႈႁေ ၵမ်ႈၽွင်ႈ ၽိူဝ်ႇႁၢႆမႃးသမ်ႉ ၵႂႃႇထၢမ်ၽြႃးသမ်ႉၵႃႈၼႃႇ သမ်ႉဢမ်ႇပေႉၵၢင်လႄႈၼႆၵေႃႈ သမ်ႉၸႂ်ဢမ်ႇၶျၢမ်းသႃႇၵၼ်မႃးၼေႃႈ။ လူဝ်ႇထၢမ်တူၺ်းတၢင်းဢိူဝ်ႈ။ တေႁဵတ်းသင်ၵေႃႈ လူဝ်ႇဝူၼ်ႉၸေးၸေး ဝူၼ်ႉၸွတ်ႇၸွတ်ႇ ပိူၼ်ႈဝႃႈ ဝူၼ်ႉလွပ်ႈၶွပ်ႇ ဝူၼ်ႉလွပ်ႈၶွပ်ႇလီလီ ၸင်ႇၵွႆႈႁဵတ်း ၸင်ႇၵွႆႈလၢတ်ႈၼႃႇ။ တေႁဵတ်းသင်ၵေႃႈ တေလၢတ်ႈသင်ၵေႃႈ ယႃႇပေၵိုင်ႉၵၢင်ႉလၢတ်ႈ၊ တေႁဵတ်းသင်ၵေႃႈ ယႃႇပေၵိုင်ႉၵၢင်ႉႁဵတ်း။ ဝူၼ်ႉလီလီ ၸဵၼ်းၸႃးလီလီ ၵူဝ်လၢတ်ႈၵႂႃႇယဝ်ႉ ၵူဝ်ဢမ်ႇပဵၼ်လႆႈၼႃႇ။ ပေႃးတေလၢတ်ႈသင် ပေႃးတေႁဵတ်းသင်ၵေႃႈ ဝူၼ်ႉလီလီ ၸဵၼ်းၸႃးလီလီ ဝူၼ်ႉႁႂ်ႈလွပ်ႈၶွပ်ႇလီလီၼႃႇ။ ဝူၼ်ႉလွပ်ႈၶွပ်ႇလီလီ ၸင်ႇၵွႆႈႁဵတ်း ၸင်ႇၵွႆႈလၢတ်ႈဢိူဝ်ႈ။ ပဵၼ်ၵူၼ်းမၼ်းတေလႆႈၶိုၼ်ႈယႂ်ႇမႂ်ႇသုင် ၼႃႇ တေလႆႈမီးသၸ်ႉၸၼႃႇ သၸ်ႉၸ သၸ်ႉၸဝႃႇၸႃႇ ဝႃႇၸႃႇသၸ်ႉၸၼႃႇ သၸ်ႉၸႃႇသူပ်း သၸ်ႉၸႃႇၵႂၢမ်းၼၼ်ႉၼႃႇ ၼႃႇ။ ပီႈၼွင်ႉတႆးႁဝ်းပိူၼ်ႈဝႃႈ လူဝ်ႇမီးၵတိသၸ်ႉၸႃႇ လူဝ်ႇလႆႈသၸ်ႉၸႃႇလီ ၵတိမၼ်ႈ လူဝ်ႇမီးၵတိသၸ်ႉၸႃႇမၼ်ႈ ၵတိသၸ်ႉၸႃႇလီ ၼႆဝႃႈၼၼ်ၼႃႇ ၼေႃႈ။ ပေႃးၵႂၢမ်းထႆးၼႆႉ ပိူၼ်ႈႁွင်ႉဝႃႇၸႃႇသၸ်ႉၸၼႃႇ ဝႃႇၸႃႇသူပ်းၵႂၢမ်းၼႆဝႃႈ ဝႃႇၸႃႇသူပ်း ဝႃႇၸႃႇၵႂၢမ်း သူပ်းၵႂၢမ်းၼႆႉ ပေႃးလၢတ်ႈယဝ်ႉလူဝ်ႇမီးသၸ်ႉၸႃႇ လၢတ်ႈယဝ်ႉလူဝ်ႇႁဵတ်းၸွမ်းလႆႈၼႃႇ။ ပေႃးတေႁဵတ်းသင်ၵေႃႈ ယႃႇပေၵိုင်ႉၵၢင်ႉလၢတ်ႈ ယႃႇပေၵိုင်ႉၵၢင်ႉႁဵတ်း ဝူၼ်ႉတူၺ်းဢွၼ်တၢင်းၼႃႇ ႁႂ်ႈၵိုင်ႇငၢမ်ႇႁႅင်းႁဝ်း ႁဝ်းပဵၼ်လႆႈယဝ်ႉ ႁဝ်းၸင်ႇၵွႆႈလၢတ်ႈ ႁဝ်းၸင်ႇၵွႆႈႁဵတ်းၼၼ်ႉၼႃႇ မၼ်းတေလီၼေႃႈ။ မၢင်ၵေႃႉသမ်ႉဝႃႈ ၶႂ်ႈႁၢႆၼႃႇ ၵႂႃႇယွၼ်းသူးၵၼ်ၵႃႈ ပေႃးႁၢႆမႃး ၵွႆႈၸဵၼ်းၸႃးၼႆတႄႉ ဢမ်ႇၸႂ်ႈလၢႆးၼေႃႈ။ မၼ်းလူဝ်ႇၽွမ်ႉ လူဝ်ႇၽွမ်ႉဢွၼ်တၢင်း ၸဵၼ်းၸႃးႁႂ်ႈ ၶႃႈပေႉၵၢင်လႆႈ ၶႃႈထၢမ်တူၺ်းဝႃႈ ပုတ်ႉထၸိၼရၢတ်ႈၼႆႉ ၵဝ်ႈၼိဝ်ႉၼႆႉ ၵႃႈၼႆႉ ၶႃႈပေႉၵၢင်လႆႈ ပေႃးယေႃးၵႃႇၶႃႈႁၢႆယဝ်ႉ ၶႃႈတေၵႂႃႇသိုဝ်ႉလူႇၵျွင်း သိုဝ်ႉမိူဝ်းလူႇတီႈၵျွင်းဢႃႈၼႆ ၼႂ်းၸႂ်ႁဝ်းၵေႃႈၽွမ်ႉဢႃႈ ၸိူင်ႉၼႆၵေႃႈ ယွၼ်းသူးၵႂႃႇၼေႃႈ။ ဢၼ်ၼႆႉၵေႃႈ ယွၼ်းသူးႁႂ်ႈယူႇလီၵိၼ်ဝၢၼ်ၵေႃႈလႆႈၼႃႇ။ မိူဝ်ႈၼႆႉ ဢုပ်ႇၵၼ်ၼႃႇမွၵ်ႈၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ။ ၶႃႈသြႃႇၶူးမိူင်းလီၵေႃႈ ယွၼ်းမႂ်ႇသုင်ထႅင်ႈၵမ်းၶႃႈ။ ယွၼ်းသူးမႂ်ႇသုင် မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ် ၵူႈၸဝ်ႈၵူႈၵေႃႉ။ ယွၼ်းႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။